ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ ဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶၼေႃး။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တပႄႉဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ဢွၼ်တၢင်း ၼႂ်းႁူဝ်ၶေႃႈထမ်ႇမတြႃးႁဝ်း တီႈႁေႃးၵႂႃႇ ၼႂ်းဝၼ်းမိူဝ်ႈၼႆႉၼႆႉ တီႈဢဝ် ၼႂ်းၵူၺ်ႇၼႂ်းသႃႉ တီႈဢၼ်မီးရတၼႃႇ မႅတ်ႈယူႇ 37 ပိူင်ၼၼ်ႉ ဢဝ်တင်ႈတႄႇ မႁႃႇသတိပထၢၼ်ႇသီႇ သမႃႇပထၢၼ်ႇသီႇ ဢိတ်ႉထိပၢတ်ႇသီႇ ဢိၼ်ႇတရိယႃႇႁႃႈပိူင် ၽလႁႃႈ ၽုတ်ႉၸင်ႇၵၸဵတ်း ယဝ်ႉၵေႃႈ ဢရိယမၵ်ႉၵပႅတ်ႇပိူင် ႁူမ်ႈတင်းမူတ်းတင်းသဵင်ႈၼႆႉ မီးယူႇ 37 ဢၼ်တီႈပဵၼ်ၵႅဝ်ႈရတၼႃႇမႅတ်ႈ ႁွင်ႉဝႃႈ ၽြႃးရတၼႃႇ တြႃးရတၼႃႇ သင်ႇၶႃႇရတၼႃႇ ၸင်ႇဝႃႈ ရတၼႃႇၵႅဝ်ႈမႅတ်ႈ သၢမ်ပိူင်သၢမ်ပႃး ၼႂ်းရတၼႃႇ ၼႂ်းလေႃးၵလူင် တင်းမူတ်းတင်းသဵင်ႈၼၼ်ႉလႄႈသင် ဢမ်ႇဝႃႈၼႂ်းမိူင်းၶူင်းၵၢင် မိူင်းၽီ မိူင်းၼၵႃး မိူင်းၵလွၼ်ႇ မိူင်းသၢင်ၼၼ်ႉၼႆႉ မၼ်းပဵၼ်ယတၼႃႇ တီႈပဵၼ်လေႃးၵလေႃးၵီႇၼႆႉ မၼ်းၸၢမ်ႇပူၺ်ႈယဝ်ႉၼႆၵေႃႈ မၼ်းၸၢင်ႈသုတ်းၸၢင်ႈသဵင်ႈၵႂႃႇ မၼ်းမၼ်ႈၵိုမ်း မီးဢၼ်ၼႆႉၸိူဝ်းဢီႈလွင်ႈ။ ၸွင်ႇဝႃႈ ယတၼႃႇၵႅဝ်ႈမျၢတ်ႈ ဢၼ်ယူႇၼႂ်းသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈႁဝ်းယဝ်ႉၼႆႉ ပေႃးဝႃႈမၼ်းယူႇၼႂ်းဢူၵ်းၼႂ်းၸႂ်ႁဝ်းယဝ်ႉၼႆၸိုင် မၼ်းဢမ်ႇမီးၽႂ်ၸၢင်ႈမႃးလၵ်ႉမႃးၸူၼ်မႃးယႃႉဢဝ်၊ မၼ်းယူႇၵပ်းတူဝ်ၵပ်းၸႂ် ယူႇသေႇသေႇ၊ မၼ်းပဵၼ်ဢၼ်မျၢတ်ႈလိူဝ်သေ ၵူႈၸိူဝ်ႉၵူႈသမ်ႇသႅၼ်းပိူင်ၼႆႉ။ ယွၼ်ႉပိူဝ်ႈၼၼ်ၼႆလႄႈ ႁဝ်းတေဢဝ် ၸူၵ်းဢဝ်တီႈ မႁႃႇသတိပထၢၼ်ႇသီႇ တီႈဢၼ်ပဵၼ်ႁူဝ် ပိုတ်ႇႁူဝ်ငဝ်ႈ ၼႂ်းပေႃးထိပၵ်ႉၶိယ 37 ပိၵ်ႇထမ်းဢရိယႃႇၸဝ်ႈ ဝိၼ်ၶဝ်ႈၼိပ်ႉပၢၼ်ႇၼၼ်ႉ ၵွပ်ႈပိူဝ်ႈႁဝ်းတေလႆႈသိုပ်ႇ တီႈဢၼ်ၸဝ်ႈၽူႈႁဝ်းပျႃးၵႂႃႇ ဢၼ်မိူဝ်ႈဝႃးၶမ်ႈၶိုၼ်း ၼႂ်းရူႇပထမ်းၼၼ်ႉ ဢၼ်တေလႆႈႁၼ် ႁႂ်ႈႁဝ်းပေႃးလႆႈႁၼ် ဢဝ်တႃႁဝ်းလႆႈႁၼ်တူၺ်း ၼင်ႇႁိုဝ်လႄႈ ႁဝ်းပေႃးတေလႆႈဢဝ်တႃၼႂ်းသွၵ်ႈႁႃတူၺ်းၼၼ်ႉၼႆၵေႃႈ ၵမ်းမႃးၼႆႉၵေႃႈ ႁဝ်းၵေႃႈတေသိုပ်ႇသပ်းလႅင်းၵႂႃႇ။ ၵူၺ်းၵႃႈ ဢွၼ်တၢင်းႁဝ်းယင်းပႆႇလႆႈထွမ်ႇထမ်ႇမတြႃး တိူဝ်ႉၼၼ်ႉၼႆၵေႃႈ ဢွၼ်တၢင်းသုတ်းၼႆၵေႃႈ ႁႂ်ႈႁဝ်းၼင်ႈၶႃၵၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ မိုဝ်းသွင်ၶွၼ် တၢင်ႇဝႆႉၼိူဝ်တၵ်းႁဝ်း၊ ပေႃးယဝ်ႉ ဝႆႉတူဝ်သိုဝ်ႈသိုဝ်ႈ၊ ယႃႇပေၶဵင်ႈပူၼ်ႉတီႈၼႃႇ၊ ယဝ်ႉၵေႃႈ ယႃႇပေယွၼ်ႇယၢၼ်းပူၼ်ႉတီႈၼႃႇ။ မၢင်ပွၵ်ႈၼႆႉ ပေႃးႁဝ်းၶဵင်ႈပူၼ်ႉတီႈၼႃႇၼႆ မၼ်းၸၢင်ႈႁဵတ်းႁႂ်ႈႁဝ်းၵၼ်ႈသၼ်ႇ။ ပေႃးတူဝ်ႁဝ်းၶဵင်ႈ ၸႂ်ႁဝ်းၵေႃႈၶဵင်ႈ၊ ပေႃးၸႂ်ႁဝ်းၶဵင်ႈ တူဝ်ႁဝ်းၵေႃႈၶဵင်ႈ၊ ပေႃးတူဝ်ႁဝ်းယွၼ်ႇယၢၼ်း ၸႂ်ႁဝ်းၵေႃႈယွၼ်ႇယၢၼ်း။ ၸင်ႇဝႃႈ ဢမ်ႇၶဵင်ႈ ဢမ်ႇယွၼ်ႇယၢၼ်းပူၼ်ႉၼၼ်ႉ ႁွင်ႉဝႃႈ သဵၼ်ႈတၢင်းသၢႆၵၢင်၊ သဵၼ်ႈတၢင်းမၸ်ႉၸျိမပတိပတႃႇ။ သဵၼ်ႈတၢင်းသၢႆၵၢင်ၼႆႉ ပဵၼ်သဵၼ်ႈတၢင်းပိင်ႇၺႃႇ။ ၵွပ်ႈပိူဝ်ႈၼၼ်ၼႆႉ ဢၼ်ႁဝ်းမႃးၵျၢင်ႉတိုဝ်းၵမ်တြႃးၵၼ်ၼၼ်ႉ ၵွပ်ႈပိူဝ်ႈဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ် သမ်ႇမႃႇတိတ်ႉထိလႄႈ သမ်ႇမႃႇသင်ႇၵပ်ႉပ။ ပေႃးယဝ်ႉၼႆၵေႃႈ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ ထွမ်ႇႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း ၵျၢင်ႉတိုဝ်းၵမ်ၼမ်ၼမ်။ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတ။ ၵူၺ်းၵႃႈ ဢွၼ်တၢင်းႁဝ်းယင်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်ဢၼတ်ႉတၼႆၵေႃႈ ဢမ်ႇၸၢင်ႈတူၺ်းသင်ၼႆၵေႃႈ တီႈဢၼ်လူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉ မၼ်းၶဝ်ႈယူႇ မၼ်းဢွၵ်ႇယူႇ ၵူႈမိူဝ်ႈၵူႈဝၼ်း ၵူႈၶိင်ႇၵူႈၶၢဝ်းယၢမ်း မိူဝ်ႈႁဝ်းလပ်းၵေႃႈလီ မိူဝ်ႈႁဝ်းၵႂႃႇ မိူဝ်ႈႁဝ်းပႆၵေႃႈလီ မၼ်းၶဝ်ႈၵႂႃႇယဝ်ႉၼႆ ႁဝ်းတေႁႂ်ႈမၼ်းၶဝ်ႈဝႆႉလႄႈ ယႃႇပေဢွၵ်ႇၵေႃႈ ဢမ်ႇဝႃႈလႆႈ။ ပေႃးဝႃႈမၼ်းဢွၵ်ႇမႃးယဝ်ႉၼႆၵေႃႈ ယႃႇပေၶဝ်ႈၶိုၼ်းလူးၼႆၵေႃႈ ဢမ်ႇဝႃႈလႆႈ။ လွင်ႈတၢင်းတီႈဢၼ်ႁဝ်းဝႃႈ လွင်ႈတၢင်းသပ်းလႅင်း လွင်ႈတၢင်းတီႈဢၼ်လူမ်းထူၺ်ႈၸႂ်ၼႆႉၼႆႉ ၵွပ်ႈပိူဝ်ႈမၼ်းပဵၼ်ၵႃႇယဢၼ်ၼိုင်ႈ ၼၼ်ႉၵေႃႈပဵၼ်ထၢတ်ႈလူမ်းဢၼ်ၼိုင်ႈ တီႈဢၼ်မၼ်းၶဝ်ႈယဝ်ႉဢွၵ်ႇ ဢွၵ်ႇယဝ်ႉၶဝ်ႈ ပွင်းယဝ်ႉဝႅပ်ႈ ဝႅပ်ႈယဝ်ႉပွင်း မၼ်းပဵၼ်ပဵၼ်လူႉလူႉ ဢမ်ႇၸၢင်ႈၵႂႃႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ။ ၵွပ်ႈပိူဝ်ႈဢၼ်ႁဝ်းမီးလွင်ႈတၢင်းယုမ်ႇၽိတ်းယုမ်ႇပိူင်ႈဝႆႉဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ႁဝ်းထၢင်ႇဝႃႈႁဝ်းဢုပ်ႉပိူင်ႇလႆႈ တီႈတႄႉမၼ်းဢုပ်ႉပိူင်ႇလႆႈ။ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ ႁဝ်းဝႃႈပေႃးတေဢဝ်တႃၼိူဝ်ႉတူၺ်းတၢင်းၼွၵ်ႈၼႆၸိုင် မိူဝ်ႈၵွၼ်ႇဢွၼ်တၢင်းတႄႉၵေႃႈ ႁဝ်းၵေႃႈလဵၵ်ႉလဵၵ်ႉယူႇ။ မိူဝ်ႈႁဝ်းလႆႈမႃးတႄႇပတိသၼ်ႇထီႇယူႇၼႂ်းတွင်ႉၼၼ်ႉၼႆၵေႃႈ ပေႃးထိုင်ၶိင်ႇထိုင်ၶၢဝ်းထိုင်ယၢမ်းမၼ်းမႃး 8 လိူၼ် 9 လိူၼ် 10 လိူၼ် လုမ်းလုမ်းမႃးၼႆၵေႃႈ ၵႃႈတေလႆႈဢွၵ်ႇမႃး။ ပေႃးဝႃႈမၼ်းလဵၵ်ႉလဵၵ်ႉယဝ်ႉ မိူဝ်ႈႁဝ်းယင်းဢမ်ႇပႆႇၸၢင်ႈၶွမ်ႈ ၸၢင်ႈၽိုၼ်ႉ ၸၢင်ႈၵၢၼ်းတိူဝ်ႉၼၼ်ႉၼႆၵေႃႈ ႁဝ်းတေလႆႈၼွၼ်းငၢႆ ၼွၼ်းတၢၵ်ႇငၢႆဝႆႉ ၸၢင်ႈၽိုၼ်ႉႁင်းၵူၺ်း။ ၵႃႈၸူဝ်ႈႁဝ်းတေလႆႈၽိုၵ်းၶွမ်ႈၼႆႉၵေႃႈ ဢမ်ႇတေႃႇတေႃႇငၢႆႈငၢႆႈၼင်ႇၵဝ်ႇ။ ၽိုၵ်းၶွမ်ႈဢဝ်ၽိုၵ်းၵၢၼ်း ၽိုၵ်းၵၢၼ်းဢဝ်ၽိုၵ်းပႆ ၽိုၵ်းပႆဢဝ်ၽိုၵ်းဢုပ်ႇၽိုၵ်းလၢတ်ႈ တေႃႇထိုင်ပေႃးၵွႆႈၵွႆႈယႂ်ႇမႃးလွႆးလွႆး။ ၵွပ်ႈပိူဝ်ႈ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး လဵၵ်ႉမႃးၼုမ်ႇမႃး တေႃႇထိုင်တႄႇၼႃႈႁေႃတေႃႇႁိူၼ်းမႃး တေႃႇထိုင်ဢႃႇယုဢသၢၵ်ႈႁဝ်းပေႃးၼမ်မႃး ထိုင်ဢႃႇယုဢသၢၵ်ႈၵႄႇထဝ်ႈမႃးယဝ်ႉၼႆ 50 60 70 ၼမ်မႃးယဝ်ႉၼႆၵေႃႈ မီးႁူၵေႃႈၼူၵ်ႇ မီးတႃၵေႃႈမူဝ်း မီးၶဵဝ်ၵေႃႈဝၢင် မီးၼိူဝ်ႉမီးၼင်ၵေႃႈႁဵဝ်ႇ လုၵ်ႉယၢပ်ႇၼင်ႈယၢပ်ႇ ပႆယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်းမႃးယဝ်ႉ။ ၵွပ်ႈပိူဝ်ႈၼၼ်ၼႆ မၼ်းၵိုမ်းႁႄႉၼႆၸိူဝ်းႁႄႉလွင်ႈ မၼ်းပဵၼ်ပဵၼ်လူႉလူႉယူႇ။ မီးဢၼ်လႂ် တီႈဢၼ်ႁဝ်းတေၵႂႃႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ။ သင်ဝႃႈမၼ်းပဵၼ်ၶွင်ႁဝ်းတႄႉၼႆၸိုင် ယႃႇပေႁႂ်ႈမၼ်းထဝ်ႈ ယႃႇပေႁႂ်ႈမၼ်းပဵၼ် ယေႃးၵႃႇ တၢင်းၸဵပ်းတၢင်းမႆႈၼႆႉ ယႃႇပေႁႂ်ႈမၼ်းတၢႆ ႁႂ်ႈမၼ်းႁၢင်ႈလီမိူၼ်ၵၼ်ၵူႈၵေႃႉ။ ယႃႇပေပီးပူၼ်ႉ ယႃႇပေယွမ်ပူၼ်ႉ ယႃႇပေၶၢဝ်ပူၼ်ႉ ယႃႇပေလမ်ပူၼ်ႉ ၵွပ်ႈပိူဝ်ႈမၼ်းဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈၼႆလႄႈ ၸင်ႇဝႃႈ ၼင်ႇႁိုဝ်လႄႈ ႁဝ်းပေႃးတေယုမ်ႇၼႆလႄႈ ႁႂ်ႈႁဝ်းမႃးၼင်ႈလပ်းတႃႁႃသဵတ်ႈၸႃႇတြႃး တီႈဢၼ်မၼ်းပေႃႇၵိူတ်ႇၶိုၼ်ႈပဵၼ်ယူႇ ၼႂ်းရုပ်ႈၼၢမ်ႇၶၼ်ႇထႃႇၼႆႉ တီႈမၼ်းပဵၼ်ဢၼ်ၸႅင်ႈဢၼ်ၸၢင်ႇ တီႈဢၼ်မၼ်းမီးတႄႉပဵၼ်တႄႉၼႆႉ ၵွပ်ႈပိူဝ်ႈၼၼ်ၼႆလႄႈ ႁဝ်းဢမ်ႇပေႃးၶႂ်ႈယုမ်ႇၼၼ်ႉၼႃႇ။ ဢၼ်ၼႆႉ ႁဝ်းဝႃႈလွင်ႈတၢင်းၼွၵ်ႈ တၢင်းၼႂ်းၼႆႉၼႆၵေႃႈ ဢၼ်ႁဝ်းယၵ်ႉတူၺ်း တီႈဢၼ်မၼ်းၸမ်ၼႃႇ တီႈဢၼ်မၼ်းၼင်ႈယူႇၽွင်းယၢမ်းမိူဝ်ႈလဵဝ်ၼႆႉ ၵွပ်ႈပိူဝ်ႈသင်ၼႆ မိူဝ်ႈဢၼ်မၼ်းပႆႇၸဵပ်းၼႆႉ ၸႂ်မၼ်းမေႃၽူင်ႉမေႃပိဝ် ဝူၼ်ႉၵႂႃႇၵႃႈဝႃႈၵႃႈပဵၼ် မီးၶွပ်ႇမီးလႅၼ် ဢမ်ႇၸၢင်ႈၵႂႃႇႁပ်ႉတပ်ႉႁႄႉမၼ်းလႆႈ။ ၵွပ်ႈပိူဝ်ႈမၼ်းပဵၼ်သၽႃႇဝၶွင်မၼ်း ဢမ်ႇၸၢင်ႈၵႂႃႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ။ ၸင်ႇဝႃႈ ႁဝ်းဢမ်ႇၸၢင်ႈဝူၼ်ႉသင်ၼႆၵေႃႈ တီႈဢၼ်လူမ်းတူၺ်းၸႂ်ၶဝ်ႈဢွၵ်ႇၼၼ်ႉၼႆႉ ႁဝ်းၵေႃႈယင်းဢမ်ႇဢုပ်ႉပိူင်ႇလႆႈ။ သင်ဝႃႈႁဝ်းမီးၼမ်ႉၵတ်ႉတႄႉ သင်ဝႃႈႁဝ်းထၢင်ႇဝႃႈပဵၼ်တူဝ်ၶွင်ႁဝ်းတႄႉၼႆၸိုင် ဢုပ်ႉတူၺ်း လူမ်းတူၺ်းၸႂ်ၼႆႉ ၶဝ်ႈယဝ်ႉ ယႃႇပေဢွၵ်ႇမၼ်းတူၺ်း ဢွၵ်ႇယဝ်ႉ ယႃႇပေၶဝ်ႈတူၺ်း သင်ဝႃႈမၼ်းပဵၼ်ၶွင်ႁဝ်းတႄႉ ၵွပ်ႈပိူဝ်ႈမၼ်းႁဵတ်းလႆႈၼၼ်ႉၼႃႇ ၵေႃႈၸၢမ်းတူၺ်း ၵေႃႈလႆႈႁဵတ်းလႆႈ။ ၶဝ်ႈၵေႃႈယႃႇပေဢွၵ်ႇ ဢွၵ်ႇၵေႃႈယႃႇပေမၼ်းၶဝ်ႈ။ တွင်ႉတီႈမၼ်းပွင်းယူႇၼၼ်ႉၼႆႉ ယႃႇပေမၼ်းဝႅပ်ႇ။ တွင်ႉတီႈဢၼ်မၼ်းဝႅပ်ႇယူႇၼၼ်ႉၼႆႉ ယႃႇပေႁႂ်ႈမၼ်းပွင်း သင်ဝႃႈမၼ်းပဵၼ်ၶွင်ႁဝ်းတႄႉ။ သင်ဝႃႈမၼ်းၵိုတ်းပႅတ်ႈယဝ်ႉၼႆၸိုင်ၼႆၵေႃႈ လူဝ်ႇတၢႆ။ ပေႃးမၼ်းၶဝ်ႈယဝ်ႉဢမ်ႇဢွၵ်ႇၵေႃႈ ၸင်ႇဝႃႈႁဝ်းဝႃႈ ၵိူတ်ႇယဝ်ႉၵေႃႈလူဝ်ႇတၢႆ။ ၵွပ်ႈပိူဝ်ႈၼၼ် ဢၵျွင်းဝၼ်းလင်ၼၼ်ႉၵေႃႈ ႁဝ်းလႆႈၵိူတ်ႇယဝ်ႉတၢႆ။ တၢင်းၼႃႈၼၼ်ႉၼႆၵေႃႈ တိုၼ်းတေလႆႈတၢႆမၢၼ်ႇမၢၼ်ႇ။ တီႈတႄႉ လွင်ႈတၢင်းၵိူတ်ႇတၢႆၼႆႉ မၼ်းဝႆးမၼ်းၽႆးၼႃႇ၊ မၼ်းၵိူတ်ႇၵိူတ်ႇလပ်းလပ်းယူႇ ၵူႈၶိင်ႇၵူႈၶၢဝ်းယၢမ်း။ ၵူၺ်းၵႃႈ ႁဝ်းတေၵႂႃႇတူၺ်း ၶဝ်ႈၵႂႃႇၼႆႉ မၼ်းတူၺ်းလႆႈ မိူၼ်ၼင်ႇၽြႃးပဵၼ်ၸဝ်ႈၶဝ် လႆႈလွင်ႈတၢင်းပဵၼ်လူႉလႆႈသင် ၵွပ်ႈပိူဝ်ႈမၼ်းၽႆးမၼ်းဝႆးၼႃႇလႄႈ။ ၵွပ်ႈပိူဝ်ႈၼၼ် ႁႂ်ႈႁဝ်းႁူႉႁၼ်ပွင်ႇၸႅင်ႈလႅင်းၸႂ်ဝႃႈ တီႈတႄႉၵေႃႈ ၵူဝ်လူဝ်ႇငဝ်ႈပိုင်းမၼ်းၼႆႉ ႁႂ်ႈႁဝ်းႁူႉပွင်ႇၸႅင်ႈလႅင်းၸႂ် တီႈမၼ်းပဵၼ်ယူႇၽွင်းယၢမ်းမိူဝ်ႈလဵဝ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်းတႄႉၼႃႇ။ တင်ႈတႄႇႁူဝ်ထိုင်တိၼ် တိၼ်ထိုင်ႁူဝ်ၼႆႉ မၼ်းပဵၼ်ဢၼတ်ႉတ။ ၵေႃႈၼႆ သွင်မႃးၼႆႉ ယူႇယူႇ ၸႂ်တီႈမၼ်းပဵၼ်ယူႇ ပေႃႇယူႇ မီးယူႇ ၸႂ် ဢၼ်မၼ်းၽူင်ႉၽူင်ႉပိဝ်ပိဝ်ယူႇ ဝူၼ်ႉယူႇ ၵႃႈဝႃႈၵႃႈပဵၼ် ဝူၼ်ႉလုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုတ်းငိတ်းယူႇ ယၢပ်ႇၶိုၼ်ႈၶၼ်ႈၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင်ပွင်ႇတၢင်းၼႃႈ ၵမ်ႈပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ ၵွပ်ႈပိူဝ်ႈၼၼ်ၼႆ ႁဝ်းတေၵႂႃႇႁႄႉႁပ်ႉတပ်ႉဝႃႈ ၸႂ်ၼႆႉၵိုတ်းပႅတ်ႈလူး ယႃႇပေပေႉၽူင်ႉပေႉပိဝ် ယႃႇပေဝူၼ်ႉၵႂႃႇၵႃႈဝႃႈၵႃႈပဵၼ်လႄႈၼႆ ဢမ်ႇႁဵတ်းလႆႈ။ ၵူၺ်းၵႃႈ ဢမ်ႇႁဵတ်းလႆႈသေတႃႉၼႆၵေႃႈ ႁႂ်ႈႁူႉႁၼ်တၼ်းၸွမ်း ၸႂ်တီႈဢၼ်မၼ်းပဵၼ်ယူႇ။ မိူၼ်ၼင်ႇမၼ်းဝူၼ်ႉလွင်ႈတၢင်းလင်ပူၼ်ႉမႃးၼၼ်ႉၼႆၵေႃႈ ႁႂ်ႈႁူႉဝႃႈမၼ်းဝူၼ်ႉလွင်ႈတၢင်းလင်ပူၼ်ႉမႃး။ ဢေႃႈ တၢင်းလင်ပူၼ်ႉမႃးၼႆၵေႃႈ သုတ်းသဵင်ႈၵႂႃႇယဝ်ႉ ဢမ်ႇဢဝ်ၶိုၼ်းလႆႈ ၵေႃႈႁႂ်ႈလႆႈပွင်ႇၸႅင်ႈလႅင်းၸႂ်ၸိူင်ႉၼႆၽွင်ႈ။ တၢင်းၼႃႈတီႈဢၼ်ယင်းပႆႇထိုင်တိူဝ်ႉၼၼ်ႉ လွင်ႈမိူဝ်ႈၽုၵ်ႈလႄႈသင် မိူဝ်ႈႁိုဝ်းလႄႈသင် ဝူင်ႈတေမႃး လိူၼ်တေမႃး ပီတေမႃးၼၼ်ႉၼႆၵေႃႈ ႁဝ်းဢမ်ႇႁူႉလႆႈ မၼ်းတေပဵၼ်ႁိုဝ်မီးႁိုဝ်မႃးၼၼ်ႉ လွင်ႈတၢင်းၼႃႈၼၼ်ႉ မၼ်းၵေႃႈဢမ်ႇပိူင်ႈမိူၼ်ၼင်ႇ ၵူၼ်းတိုၵ်ႉၼွၼ်းလပ်းယူႇ။ သင်ဝႃႈမိုၼ်းတႃမႃးၼႆၵေႃႈ ဢမ်ႇမီးသင်တႄႉ။ တီႈဢၼ်ႁဝ်းမႃးၼင်ႈလႄႈ လပ်းတႃလႄႈႁႃယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ၵူၺ်းၵႃႈသမ်ႉဢမ်ႇႁၼ်သင်။ ၵူၺ်းၵႃႈတီႈမၼ်းႁၼ်ယူႇၼႆႉ မၼ်းသမ်ႉဢမ်ႇဝူၼ်ႉၼႆၸိုင် မၼ်းၵေႃႈဢမ်ႇပိူင်ႈမိူၼ်ၼင်ႇၵူၼ်းတႃမွတ်ႇ။ ၵေႃႈၼႆ ႁဵတ်းၵႂႃႇႁဵတ်းမႃး ၸႂ်တီႈဢၼ်မၼ်းပဵၼ်ယူႇ ဝူၼ်ႉၵႂႃႇၵႃႈဝႃႈၵႃႈပဵၼ် ဝူၼ်ႉတၢင်းလင်တၢင်းၼႃႈ ၵမ်ႈၽွင်ႈၵေႃႈဢမ်ႇဝူၼ်ႉသင် လႅၵ်ႈလၢႆႈၶၢႆႉၵၼ်ၵႂႃႇတိၵ်းတိၵ်း ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ။ ယွၼ်ႉပိူဝ်ႈသင်လႄႈပဵၼ်ၼႆၼေႃႈ ၸႂ်ႁဝ်းၼႆႉ ပေႃးပဵၼ်တၢၼ်ႇၼႆႉတၢၼ်ႇလိူဝ် ဢမ်ႇၸၢင်ႈၵႂႃႇႁႄႉႁပ်ႉတပ်ႉ ဢမ်ႇၸၢင်ႈၵႂႃႇၸီႉၵႂႃႇသင်ႇမၼ်းလႆႈ။ ယွၼ်ႉဝႃႈၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်း မၼ်းပဵၼ်ဢၼတ်ႉတ။ ဢၼ်ၼႆႉၶေႃႈထီႉသွင် ႁဝ်းယၵ်ႉတူၺ်းတီႈလႂ်ၵေႃႈ ႁႂ်ႈမၼ်းပေႃးငၢမ်ႇ ႁႂ်ႈမၼ်းပေႃးၶဝ်ႈၵၼ်ၵႂႃႇ။ ၵမ်းၼႆႉ လွင်ႈသၢမ်ၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်းယိမ်ႉယိမ်ႉၵေႃႈႁူႉ။ ၵူၺ်းၵႃႈ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼၼ်ႉၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ ၵူၺ်းၵႃႈ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼၼ်ႉၼႆႉၵေႃႈ လီလူႇလူႇ ၸႃႉလူႇလူႇ။ ၵူၺ်းၵႃႈ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ မၼ်းမိူၼ်ၼင်ႇၼမ်ႉလႆလွင်ႈၸွမ်းၼမ်ႉ။ ၵူၼ်းႁဝ်းၼႂ်းလူၵ်ႈလေႃးၵလူင်ၼႆႉၼႆႉ မၼ်းတိတ်းပျေႃႇ တိတ်းမူၼ်ႈ တိတ်းသိူဝ်း မၼ်းသမ်ႉၵူဝ်တုၵ်ႉၶၼႆႉ။ ႁဝ်းဢွၼ်ၵၼ်ပၢႆႈလွင်ႈတၢင်းတုၵ်ႉၶ။ ႁဝ်းဢွၼ်ၵၼ်ႁႃလွင်ႈတၢင်းသုၶ။ ၵူၺ်းၵႃႈ ႁႃဢမ်ႇၸပ်းလၢႆး ဢမ်ႇၸပ်းတီႈၸပ်းတၢင်းမၼ်း ၼႂ်းလေႃးၵလူင်ၼႆႉ မၼ်းမိူၼ်ၼင်ႇၼမ်ႉလႆလႆလွင်ႈၸွမ်းၼမ်ႉ။ ၵူၺ်းၵႃႈ တီႈဢၼ်ထမ်ႇမတႃႇၶွင်လုၵ်ႈလေႃးၵၼၼ်ႉ ႁွင်ႉဝႃႈ လေႃးၵုတ်ႉတရႃႇ ယူႇၼိူဝ်လုၵ်ႈလေႃးၵ။ ၵွပ်ႈပိူဝ်ႈသင်ၼႆ တုၵ်ႉၶၼႆႉ ႁဝ်းၶႂ်ႈပၢႆႈၸိူင်ႉႁိုဝ်ၵေႃႈ ပၢႆႈဢမ်ႇပူၼ်ႉလႆႈ။ မိူၼ်ၼင်ႇငဝ်းလႅၼ်ႈၸွမ်းၵူၼ်ႈႁဝ်း ဢမ်ႇပူၼ်ႉလႆႈၼႆ သမ်ႉတေလႆႈႁဵတ်းႁိုဝ်လႄႈ ယူႇၸွမ်းမၼ်းလႆႈၼႆ။ ဢၼ်ၼႆႉ ႁဝ်းမႃးႁဵၼ်းႁူႉလႄႈ ၸၢင်ႈတိုဝ်းၵမ်ၵၼ်ၼႆ ယူႇၵပ်းတုၵ်ႉၶၼင်ႇႁိုဝ်လႄႈ ႁဝ်းတေယူႇၸွမ်းမၼ်းလႆႈ။ ၸင်ႇဝႃႈ ယူႇၵပ်းတုၵ်ႉၶၵေႃႈ ယႃႇပေၵူဝ်တုၵ်ႉၶ၊ ယူႇၵပ်းသုၶၵေႃႈ ယႃႇပေတိတ်းသုၶ။ ၵွပ်ႈပိူဝ်ႈၼမ်ႉလႄႈၼမ်ႉမၼ်း ယူႇၸွမ်းၵၼ်ယူႇ ၵူၺ်းၵႃႈဢမ်ႇတိတ်းၵၼ်။ ႁဝ်းလူဝ်ႇလႆႈမေႃၽိုၵ်းႁဵၼ်းႁူႉလႄႈ ယူႇၸွမ်းမၼ်းႁႂ်ႈလႆႈ။ တီႈတႄႉမၼ်း ၶႂ်ႈႁႂ်ႈႁဝ်းႁူႉႁၼ်ပွင်ႇၸႅင်ႈလႅင်းၸႂ်ဝႃႈ ၸဵပ်းတီႈမၼ်းပဵၼ်ယူႇ တုၵ်ႉၶတီႈမၼ်းပဵၼ်ယူႇၼႆႉၼႆၵေႃႈ ဢမ်ႇဢုပ်ႉပိူင်ႇလႆႈ ပဵၼ်ဢၼတ်ႉတ၊ ဢမ်ႇဝႃႈလႆႈ ပဵၼ်ဢၼတ်ႉတ။ ဢၼ်ၼႆႉ ႁဝ်းၵေႃႈႁဵတ်းၸိူင်ႉၼႆၵႂႃႇ။ ႁဝ်းတိုၼ်းယၵ်ႉတူၺ်းတြႃးၸွမ်းႁေ ယဝ်ႉၵေႃႈ တေလႆႈထွမ်ႇထမ်ႇမတြႃး တီႈဢၼ်ႁဝ်းတၢင်ႇႁူဝ်ၶေႃႈဝႆႉ ၼႂ်းမႁႃႇသတိပထၢၼ်ႇသီႇ မႁႃႇၽုတ်ႉထရုပ်ႈ။ ဢဝ်တင်ႈတႄႇ ၵွပ်ႈပိူဝ်ႈဢၼ်ႁဝ်းလႆႈမႃးၸၢင်ႈတိုဝ်းၵမ် တီႈဢၼ်ႁဝ်းလႆႈသပ်းလႅင်းၵႂႃႇ ၸဝ်ႈၶူးႁဝ်းၶဝ်သပ်းလႅင်းၵႂႃႇ မိူဝ်ႈၶမ်ႈၶိုၼ်းၼၼ်ႉၼႆႉၵေႃႈ ႁဝ်းသမ်ႉၶိုၼ်းဢဝ်မႃးၸၢင်ႈတိုဝ်းၵမ်သိုပ်ႇ ႁဵတ်းၸၢင်ႈတိုဝ်းၵမ်တြႃး ၼင်ႇႁိုဝ်လႄႈ ႁဝ်းပေႃးတေလႆႈထူပ်းၺႃး ရတၼႃႇၵႅဝ်ႈမျၢတ်ႈ တီႈဢၼ်မီးၼႂ်းသႃႇသၼႃႇပုတ်ႉထၶမ်း ၽြႃးပဵၼ်ၸဝ်ႈႁဝ်းၼႆႉ ႁဝ်းပေႃးတေလႆႈၵဵပ်းၵႅဝ်ႈၵဵပ်းသႅင် ၵဵပ်းရတၼႃႇ ဢၼ်ၸႅတ်ႈဢၼ်မျၢတ်ႈလႄႈ ယူႇဝႆႉၼႂ်းဢူၵ်းၼႂ်းၸႂ်ႁဝ်းၼၼ်ႉၼႆၵေႃႈ ၼိုင်ႈ ၵႃႇယႃႇၼုပတ်ႉသၼႃႇသတိပထၢၼ်ႇ ယၵ်ႉတူၺ်းၼႂ်းတူဝ်။ ပေႃးၵႂၢမ်းတႆးႁဝ်းတႄႉၼႆၵေႃႈ တူၺ်းတူဝ် ႁၼ်ၼႂ်းတူဝ် ႁၼ်တီႈဢၼ်ဢမ်ႇမီးတူဝ်။ တူၺ်းတူဝ်ၼႆႉ ဢမ်ႇၸႂ်ႈဝႃႈ ဢဝ်တႃပိုတ်ႇၼႆလႄႈ တူၺ်းၼင်ႇၵဝ်ႇၼေႃႈ။ မိူၼ်ၼင်ႇႁဝ်းမႃးၼင်ႈယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆႉ ႁဝ်းဢဝ်တႃၺၢၼ်ႇပိင်ႇၺႃႇ ယၵ်ႉတူၺ်းၼႂ်းတူဝ် တီႈမၼ်းပဵၼ်ယူႇ ပေႃႇယူႇ မီးယူႇၼႆႉ။ တူဝ်ဢၼ်ဝႃႈၼၼ်ႉၼႆႉ ပဵၼ်ရုပ်ႈၼၼ်ႉ ရုပ်ႈ ႁိုဝ်ဝႃႈရုပ်ႈ ဢၼ်တီႈႁဝ်းပျႃးၼႄၵၼ်မိူဝ်ႈဝႃးၼၼ်ႉ ၼႂ်းသၽႃႇဝၶွင်ရုပ်ႈ သၽႃႇဝၶွင်ရုပ်ႈၼၼ်ႉ မၼ်းမီးလွင်ႈတၢင်းပိၺၢပ်ႈလႄႈ ပရမတ်ႉ။ ၼႂ်းပိၺၢပ်ႈလႄႈ ၼႂ်းပရမတ်ႉၼၼ်ႉ ၼႂ်းပိၺၢပ်ႈၼႆႉ မၼ်းမီးထၢတ်ႈလိၼ် ထၢတ်ႈၼမ်ႉ ထၢတ်ႈၾႆး ထၢတ်ႈလူမ်း၊ ယဝ်ႉၵေႃႈ မီးတုၵ်ႉၶ သုၶ၊ ယဝ်ႉၵေႃႈ မီးၸႂ်။ ၼႂ်းတင်းမူတ်းတင်းသဵင်ႈၼႆႉ မီးယူႇၸဵတ်းပိူင်ၼႆႉ ႁွင်ႉဝႃႈပဵၼ်တၢင်းယၢင်ႈၶွင်သတ်ႉတဝႃႇ တင်းမူတ်းတင်းသဵင်ႈ၊ ၵူၼ်းလႄႈသင် ၽီလႄႈသင် သၢင်လႄႈသင် သတ်းတိရိတ်ႉသၢၼ်ႇလႄႈသင်ၼႆႉ ဢၼ်ၼႆႉမီးၵၼ်ၵူႈၵေႃႉ။ ႁဝ်းၵေႃႈမီး ႁဝ်းၵေႃႈပဵၼ်တူဝ်သတ်ႉတဝႃႇဢၼ်ၼိုင်ႈ၊ ႁဝ်းၵေႃႈမီးၸဵတ်းဢၼ်ၼႆႉ၊ သတ်ႉတဝႃႇၼႆႉၵေႃႈ မီးၸဵတ်းဢၼ်ၼင်ႇၵဝ်ႇ။ ၵူၺ်းၵႃႈ ၼႂ်းမႁႃႇၽုတ်ႉထရုပ်ႈ ၼႂ်းရုပ်ႈတူဝ်ၼႆႉ တူၺ်းတူဝ် ၵႃႇယႃႇၼုပတ်ႉသၼႃႇသတိပထၢၼ်ႇ တူၺ်းတူဝ် ႁၼ်ၼႂ်းတူဝ် ႁၼ်တီႈဢၼ်မၼ်းမီးတူဝ်ၼႆႉ တူၺ်းၵႂႃႇတူၺ်းမႃး ၼင်ႈလပ်းတႃ ၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းၶၼ်ႇထႃႇ ၸိၵ်းႁူဝ်တေႃႇပၢႆတိၼ်။ ဢၼ်လမ်ႇလွင်ႈမၼ်းၼၼ်ႉၼႆႉ ႁဝ်းတေလႆႈႁၼ်သင်ၼႆႉ ပေႃးႁဝ်းယၵ်ႉတူၺ်းၵႂႃႇယဝ်ႉၼႆႉ ႁဝ်းတေလႆႈႁၼ်သင်ၼႆႉ ဢၼ်မၼ်းႁၼ်ယူႇၼၼ်ႉၼႆႉ ႁၼ်ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၵႅၼ်ႇ၊ ၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႈ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇပဵၼ်လူႉ။ ဢၼ်ၼႆႉႁွင်ႉဝႃႈ မႁႃႇၽုတ်ႉထရုပ်ႈ၊ ႁွင်ႉဝႃႈ ထၢတ်ႈလိၼ် ၼမ်ႉ လူမ်း ၾႆး။ ၵူၺ်းၵႃႈ မၼ်းႁၼ်လွၵ်ႇလွၵ်ႇလၢႆလၢႆၵူၺ်းၼင်ႇၵဝ်ႇ၊ မၼ်းပႆႇႁူႉ။ တီႈတႄႉတႄႉ မၼ်းမႃးၵမ်းလဵဝ်ၵၼ်။ ပေႃးဝႃႈမၼ်းႁၼ်ၵေႃႈ မၼ်းႁူႉ၊ ပေႃးမၼ်းႁူႉယဝ်ႉၵေႃႈ မၼ်းႁပ်ႉ၊ မၼ်းလူဝ်ႇႁပ်ႉ။ ပေႃးမၼ်းႁပ်ႉလႆႈယဝ်ႉၼႆၵေႃႈ မၼ်းလူဝ်ႇၽိုၵ်းဝၢင်းႁႂ်ႈလႆႈ။ တီႈတႄႉ ၼႂ်းမႁႃႇသတိပထၢၼ်ႇ ဢၼ်ႁဝ်းၵျၢင်ႉတိုဝ်းၵမ်ၵၼ်ယူႇၼႆႉ မၼ်းပဵၼ်မႁႃႇသတိပထၢၼ်ႇ တီႈပဵၼ်တူဝ်ပရမတ်ႉ၊ မၼ်းပဵၼ်တႃႇတေသွၵ်ႈဢဝ်ၼႂ်းယတၼႃႇၵမ်းလဵဝ်။ မၼ်းတေဢမ်ႇလႆႈသေၶိင်ႇသေၶၢဝ်းသေယၢမ်းၼႆႉ ဢဝ်ဢၼ်လႂ်ဢၼ်ၼိုင်ႈၸႂ်ႈ။ တႄႇဝႃႈ ၼႂ်းမႁႃႇသတိပထၢၼ်ႇသီႇၼၼ်ႉၼႆႉ မၼ်းၵေႃႈၵပ်းၵၢႆႇလူၺ်ႈလွင်ႈရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ပဵၼ်ဢၼတ်ႉတ။ ၵွပ်ႈပိူဝ်ႈၼၼ် ၼႂ်းသၽႃႇဝတီႈဢၼ်ႁဝ်းၼင်ႈလပ်းတႃ ယၵ်ႉတူၺ်းၼႂ်းရုပ်ႈတီႈဢၼ်မၼ်းပဵၼ်ယူႇၼၼ်ႉၼႆႉ ဢမ်ႇၸႂ်ႈဝႃႈ တူၺ်းႁူဝ် တူၺ်းၶႃ တူၺ်းမိုဝ်း တူၺ်းတူဝ်။ ဢၼ်ႁဝ်းလူဝ်ႇတူၺ်းလႄႈ ဢၼ်ႁၼ်ယူႇၼၼ်ႉၼႆႉ မၼ်းလူဝ်ႇႁၼ်သင်ၼႆႉ မၼ်းလူဝ်ႇႁၼ်ဢၼ်ၸဵပ်းၼၼ်ႉ။ တႃႁဝ်းၶဝ်မႃးၼင်ႈ ၸဝ်ႈႁဝ်းၶဝ်မႃးၼင်ႈ ဢၼ်ႁဝ်းထုၵ်ႇလီႁၼ်ၼၼ်ႉ ႁၼ်ၸဵပ်း ႁၼ်သႅပ်ႇ ႁၼ်မႆႈ ႁၼ်ၵႅၼ်ႇ ႁၼ်တူင်ႉ ႁၼ်တွတ်ႇ ႁၼ်ၼဵတ်း ႁၼ်သၢၼ်ႈ ယူႇၵၼ်ဝႃႈၼႆ မၼ်းမီးဢၼ်လဵဝ်။ မၼ်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ ဢၼ်ၼိုင်ႈၽုတ်းပေႃႇမႃး ဢၼ်ၼိုင်ႈလူႉၵႂႃႇ ဢၼ်ၼိုင်ႈၽုတ်းပေႃႇမႃး ဢၼ်ၼိုင်ႈလူႉၵႂႃႇ ႁွင်ႉဝႃႈပဵၼ်ပဵၼ်လူႉလူႉ ပဵၼ်ဢၼိၸ်ႉၸ။ မိူဝ်ႈမၼ်းယင်းတိုၵ်ႉပဵၼ်ပဵၼ်လူႉလူႉၼၼ်ႉ မိူဝ်ႈမၼ်းၸဵပ်း မၼ်းသႅပ်ႇ မၼ်းမႆႈ မၼ်းၵႅၼ်ႇၼၼ်ႉ မၼ်းၶၢၼ်ၸႂ်။ ဢၼ်ၶၢၼ်ၸႂ်ၼႆႉပဵၼ်တုၵ်ႉၶ။ တီႈဢၼ်မၼ်းမီးလွင်ႈတၢင်းၶၢၼ်ၸႂ်ယူႇၼၼ်ႉ ဢမ်ႇဢုပ်ႉပိူင်ႇၽွင်းငမ်းလႆႈၼေႃႈ။ ဢမ်ႇၶႂ်ႈၸဵပ်းၵေႃႈၸဵပ်း ဢမ်ႇၶႂ်ႈသႅပ်ႇၵေႃႈသႅပ်ႇ ဢမ်ႇၶႂ်ႈမႆႈၵေႃႈမႆႈ ဢမ်ႇဝႃႈလႆႈ ပဵၼ်ဢၼတ်ႉတ။ တီႈဝႃႈၸဵပ်းၼႆႉ မၼ်းတေမီးပဵၼ်ၶိုပ်ႈႁိုဝ် တေပဵၼ်မီးပဵၼ်သွၵ်ႇႁိုဝ် မီးပဵၼ်ဝႃး မီးပဵၼ်လၵ်းၵေႃႈ ဢမ်ႇၸႂ်ႈ။ တူၺ်းၶဝ်ႈၵႂႃႇလီလီ ၼႂ်းသၽႃႇဝၶွင်ရုပ်ႈၼၼ်ႉ မၼ်းယူႇတီႈၵဝ်ႇ။ ၵွပ်ႈပိူဝ်ႈမၼ်းပိုင်ႈဢိင်လိူဝ်သေ ထၢတ်ႈလိၼ်ၼမ်ႉလူမ်းၾႆးဢႃႈလႄႈ မၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉ ၵမ်းထၢတ်ႈလူမ်းပေႃႇ ၵမ်းထၢတ်ႈၾႆးပေႃႇ ၵမ်းထၢတ်ႈလိၼ်ပေႃႇ ၵမ်းထၢတ်ႈၼမ်ႉပေႃႇ။ ဢၼ်ၼႆႉ သၽႃႇဝၶွင်ထၢတ်ႈလိၼ် ထၢတ်ႈၼမ်ႉ ထၢတ်ႈၾႆး ထၢတ်ႈလူမ်း ႁဵတ်းၵၢၼ်ယူႇ။ ၼႆႉ ပေႃးႁဝ်းတူၺ်းၶဝ်ႈၵႂႃႇၼႆႉ ႁဝ်းတေႁၼ် ၸင်ႇဝႃႈ တူၺ်းတူဝ် ႁႂ်ႈႁၼ်ၼႂ်းတူဝ်ၼႆႉ သမ်ႉၶိုၼ်းယႅၵ်ႉတူၺ်းတူဝ်။ ပေႃးၵႂၢမ်းပိင်းၺၢပ်ႈ ႁဝ်းၵေႃႈႁွင်ႉဝႃႈ တူဝ်ၼၼ်ႉၼႃႇၼေႃႈ။ ႁႂ်ႈႁၼ်ၼႂ်းတူဝ် ႁၼ်ၼႂ်းတူဝ်ၼႆႉ ႁၼ်သင်ၼႆ ႁၼ်ရုပ်ႈထၢတ်ႈ ရုပ်ႈသၽႃႇဝထၢတ်ႈ လိၼ်ၼမ်ႉလူမ်းၾႆး တီႈဢၼ်မၼ်းပဵၼ်ယူႇ မၼ်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉယူႇ ဢမ်ႇမၼ်ႈၵိုမ်း ပဵၼ်ဢၼိၸ်ႉၸ ပဵၼ်ပဵၼ်လူႉလူႉ ပဵၼ်တုၵ်ႉၶၶၢၼ်ၸႂ် ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ။ ၵမ်းၸဵပ်း ၵမ်းသႅပ်ႇ ၵမ်းမႆႈ ၵမ်းၵႅၼ်ႇ ၵမ်းတူင်ႉ ၵမ်းတွတ်ႇ ၵမ်းၼဵတ်း ၵမ်းသၢၼ်ႈ ႁႂ်ႈႁၼ်ၼႂ်းမၼ်းၼႆ ႁႂ်ႈႁၼ်ၼႂ်းမၼ်း ဢၼ်ဝႃႈၼၼ်ႉ ဢဝ်တႃပရမတ်ႉ ဢဝ်တႃမၵ်ႉတႃ ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း ႁွင်ႉဝႃႈ မၵ်ႉတႃသမႃႇတိတ်ႉထိ တၢင်းႁၼ်ဢၼ်ၼၼ်ႉမၢၼ်ႇမႅၼ်ႈ ၵိုၵ်းၸွမ်း။ ယဝ်ႉၵေႃႈ တၢင်းဝူၼ်ႉဢၼ်မၢၼ်ႇမႅၼ်ႈၼၼ်ႉ ဝူၼ်ႉထတ်းသၢင်ၸွမ်း။ ႁၼ်ဢၼ်မၢၼ်ႇမႅၼ်ႈၼႆႉ ႁၼ်ၸိုဝ်ႈၼႆႉ ႁၼ်ဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႈ တီႈဢၼ်မၼ်းပဵၼ်ယူႇ တီႈမၼ်းၵိူတ်ႇၶိုၼ်ႈၼႂ်းရုပ်ႈၼႆႉ ဢမ်ႇမၼ်ႈၵိုမ်းလူး ပဵၼ်တုၵ်ႉၶၶၢၼ်ၸႂ် ဢမ်ႇဝႃႈလႆႈ ဢၼတ်ႉတ။ ပေႃးဢဝ်လၢႆးငၢႆႈဝႆႉၵေႃႈ ဢေႃႈ ၼႆႉၵေႃႈ ဢမ်ႇမၼ်ႈၵိုမ်းလူးၼႆ ဢမ်ႇၸႂ်ႈတူဝ်ၵဝ်လူး ဢမ်ႇမၼ်ႈၵိုမ်းလူးၼႆ ပဵၼ်ဢၼတ်ႉတ။ တူၺ်းတူဝ် ႁၼ်ၼႂ်းတူဝ် ႁၼ်တီႈဢၼ်မၼ်းဢမ်ႇမီးတူဝ် မၼ်းဢမ်ႇမီးတူဝ်တႄႉလူးၼႆ မီးႁူဝ် မီးၶႃ မီးမိုဝ်းလူး တီႈဢၼ်မၼ်းႁၼ်ယူႇမိူဝ်ႈလဵဝ်ၼႆႉ မၼ်းမီးၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႈသၼ်ႇဝႆ ႁၼ်ယူႇ ႁူႉယူႇ ယွမ်းႁပ်ႉ ယဝ်ႉၵေႃႈ ဝၢင်းပဵၼ်ဢၼတ်ႉတ။ ၵူၺ်းၵႃႈ မိူဝ်ႈဢၼ်ႁဝ်းဢမ်ႇပႆႇႁူႉ မိူဝ်ႈဢၼ်ႁဝ်းယင်းပႆႇႁတ်းႁပ်ႉတိူဝ်ႉ မိူဝ်ႈဢၼ်ႁဝ်းယင်းပႆႇႁတ်းဝၢင်းတိူဝ်ႉၼၼ်ႉၼႆၵေႃႈ ႁႂ်ႈႁဝ်းပေႃးႁၼ်ဢွၼ်တၢင်း။ ၸင်ႇဝႃႈ ၸိူဝ်းတီႈႁဝ်းၼင်ႈလပ်းတႃႁႃယူႇယဝ်ႉၼႃႇ သွၵ်ႈႁႃယူႇယဝ်ႉၼႃႇ ပေႃးႁဝ်းဢမ်ႇႁၼ်ၵေႃႈ ပွင်ႇဝႃႈႁဝ်းဝွတ်ႇၵူၺ်းၼင်ႇၵဝ်ႇ။ ဢၼ်ၼႆႉမၼ်းပဵၼ်တွၼ်ႈၼိုင်ႈ တီႈဢၼ်မၼ်းပဵၼ် ၵႃႇယႃႇၼုပတ်ႉသၼႃႇ သတိပထၢၼ်ႇ တူၺ်းတူဝ် ႁၼ်ၼႂ်းတူဝ် ႁၼ်တီႈဢၼ်ဢမ်ႇမီးတူဝ်။ ၵူၺ်းၵႃႈ ပေႃးႁဝ်းယၵ်ႉတူၺ်းၵႂႃႇ ယၵ်ႉတူၺ်းမႃးၼႆႉ မၼ်းတေတိုတ်ႉၸၼ် ဝေႇတၼႃႇထမ်ႇ ဝေႇတၼႃႇလႄႈသင် ဝိၺ်ႇၺၢၼ်ႇလႄႈ ၸိတ်ႉတလႄႈသင် ဝေႇတၼႃႇလႄႈသင် ထမ်ႇမလႄႈသင် သမ်ႉၶိုၼ်းမႃးယူႇတီႈလဵဝ်ၵၼ်။ မၼ်းဢမ်ႇၸႂ်ႈဝႃႈ တူၺ်းဢၼ်လႂ်ဢၼ်ၼိုင်ႈလႄႈ တူၺ်းၵႃႇယၵေႃႈ ပဵၼ်ၵႃႇယၵူၺ်း၊ တူၺ်းၸိတ်ႉတၵေႃႈ ပဵၼ်ၸိတ်ႉတၵူၺ်း၊ တူၺ်းဝေႇတၼႃႇၵေႃႈ ပဵၼ်ဝေႇတၼႃႇၵူၺ်း၊ တူၺ်းထမ်ႇမၵေႃႈ ပဵၼ်ထမ်ႇမၵူၺ်း ဢမ်ႇၸႂ်ႈ။ ၵွပ်ႈပိူဝ်ႈ ပေႃးႁဝ်းတူၺ်းတူဝ် တူၺ်းၵႃႇယ ၸိတ်ႉတ ဝေႇတၼႃႇၼၼ်ႉၼႆၵေႃႈ မၼ်းႁုပ်ႈႁူဝ်ၼႂ်းရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ မၼ်းပဵၼ်ဢၼတ်ႉတ။ ဢၼတ်ႉတၼၼ်ႉၵေႃႈ ပဵၼ်ထမ်ႇမ။ ဢၼ်ၼႆႉ ႁဝ်းဝႃႈလွင်ႈတူဝ်။ ပေႃးတေဢဝ်ၼႂ်းလၢႆးတႅၼ်း ႁဝ်းၵျၢင်ႉတိုဝ်းၵမ်ယူႇၼႆႉ ႁဝ်းယၵ်ႉတူၺ်း တင်ႈတႄႇသီႇႁူဝ်တေႃႇပၢႆတိၼ်ၼႆႉ မၼ်းၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႈမႃးၵေႃႈ ဢေႃႈ မၼ်းဢမ်ႇၸႂ်ႈၶွင်ၵဝ်လူးၼႆ မၼ်းပဵၼ်ဢၼတ်ႉတ။ ဢၼ်ၼႆႉၵေႃႈ မၼ်းပဵၼ်ၵႃႇယႃႇၼုပတ်ႉသၼႃႇ သတိပထၢၼ်ႇ။ ၵေႃႈၼႆ သွင်မႃးၼႆႉ တူၺ်း ၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇၼႆႉ တူၺ်းၸႂ် ႁႂ်ႈႁၼ်ၼႂ်းၸႂ် ႁၼ်တီႈဢၼ်ဢမ်ႇမီးၸႂ်။ ပေႃးပွင်ႇၵႂၢမ်းတႆးႁဝ်း ယၵ်ႉတူၺ်းၼႆႉ ၵွပ်ႈပိူဝ်ႈရုပ်ႈတူဝ်ၼၼ်ႉၼႆႉ မၼ်းႁၼ်လွၵ်ႇလွၵ်ႇလၢႆလၢႆ မၼ်းပႆႇႁူႉၸၵ်း။ ဢၼ်ႁူႉၸၵ်း ဢၼ်ႁူႉယူႇ ၵူႈၸိူဝ်ႉၵူႈလွင်ႈ တီႈဢၼ်မၼ်းၽုတ်းပေႃႇမႃး တၢင်းႁူၵေႃႈလီ တၢင်းတႃၵေႃႈလီ တၢင်းႁူးလင်ၵေႃႈလီ တၢင်းသူပ်းတၢင်းတူဝ်ၼၼ်ႉၵေႃႈလီ ႁူၼၼ်ႉ မၼ်းမီးၼႃႈတီႈ တႃႇတေထွမ်ႇသဵင်၊ တႃၼၼ်ႉ မၼ်းမီးၼႃႈတီႈ တႃႇတေႁၼ်ႁၢင်ႈ၊ ႁူးလင်ၼၼ်ႉ မၼ်းမီးၼႃႈတီႈ တႃႇတေၼူမ်တူၺ်း၊ လိၼ်ႉၼႆႉ မၼ်းမီးၼႃႈတီႈ တႃႇတေၸိမ်းတူၺ်း ဢရသႃႇ၊ တူဝ်ၼၼ်ႉ မၼ်းမီးၼႃႈတီႈ တႃႇတေတုမ်ႉတိူဝ်ႉ။ ၵူၺ်းၵႃႈ ဢၼ်ႁူႉၸၵ်းလီလႄႈၸႃႉ ဢၼ်ႁူႉဝႃႈ မၼ်းပဵၼ်ႁိုဝ်မီးႁိုဝ်ၼႆ မၼ်းမီးၸႂ်ဢႃႈ တေႁူႉၼၼ်ႉ။ ၸင်ႇဝႃႈ ဢၼ်ႁပ်ႉႁူႉလႆႈ ၵူႈၸိူဝ်ႉၵူႈလွင်ႈၼၼ်ႉ ဢၼ်ႁူႉယူႇၼၼ်ႉ ႁွင်ႉဝႃႈပဵၼ်ၸႂ် ႁွင်ႉဝႃႈဝိၺ်ႇၺၢၼ်ႇ ႁွင်ႉဝႃႈ မၼေႃးဝိၺ်ႇၺၢၼ်ႇ ပဵၼ်ၸႂ်ႁူႉ။ ႁူႉသင်လႃႇၼႆၼႆႉ ႁူႉၸဵပ်း ႁူႉသႅပ်ႇ ႁူႉမႆႈ ႁူႉၵႅၼ်ႇ ႁူႉဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆႇ ၸိုမ်းယွတ်ႇ ပဵၼ်လူႉ။ ဢၼ်ႁၼ်ယူႇၼႆႉ မၼ်းပဵၼ်ယုပ်ႈ၊ ဢၼ်ႁူႉယူႇၼၼ်ႉ မၼ်းပဵၼ်ၸႂ်ၼႆႉ ႁွင်ႉဝႃႈၸႂ်ႁူႉ။ ႁူႉၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ၊ ဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇၼႆႉ ပဵၼ်သင်၊ မၼ်းႁူႉဝႃႈပဵၼ်သင်ၼႆႉ ႁူႉဝႃႈ ဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇၼႆႉ ပဵၼ်ထၢတ်ႈလူမ်း ပဵၼ်ဝႃႇယေႃးထၢတ်ႈ။ ဢၼ်မၼ်းမႆႈ မၼ်းၵတ်း မၼ်းဢုၼ်ႇ မၼ်းၼၢဝ်ၼၼ်ႉ ႁူႉသင်၊ ႁူႉဝႃႈမၼ်းၼႆႉပဵၼ်ထၢတ်ႈၾႆး ပဵၼ်တေႇၸေႃးထၢတ်ႈ။ ဢၼ်ၼၵ်းယူႇ ဢၼ်ၶႅင်ယူႇ ဢၼ်ဢူၼ်ႈယူႇ ဢၼ်ဝဝ်ၼၼ်ႉ ပဵၼ်သင်ၼႆ ပဵၼ်ပထဝီႇထၢတ်ႈ ပဵၼ်ထၢတ်ႈလိၼ်။ ဢၼ်ၸပ်းယၢႆႈယူႇ ၸိုမ်းယွတ်ႇယူႇ ပဵၼ်လူႉ လူႉယူႇၼၼ်ႉ ပဵၼ်သင်ၼႆ ပဵၼ်ဢႃႇပေႃးထၢတ်ႈ ထၢတ်ႈၼမ်ႉ။ ႁူႉဝႃႈမၼ်းပဵၼ်ထၢတ်ႈလိၼ် ၼမ်ႉ လူမ်း ၾႆး။ ၸင်ႇဝႃႈ တူၺ်းၸႂ်ႁၼ်ၼႂ်းၸႂ် ႁၼ်တီႈဢၼ်မၼ်းမီးၸႂ်။ တီႈတႄႉၸႂ်ဢၼ်ဝႃႈၼႆႉ မီးတီႈလႂ်။ ဢၼ်ႁဝ်းယုမ်ႇယမ်မၵ်းမၼ်ႈဝႃႈ မီးၸႂ် မီးၸႂ် ပဵၼ်ၸႂ်ၵဝ်ဢၼ်ဝႃႈၼၼ်ႉ တီႈတႄႉမၼ်းပဵၼ်သၽႃႇဝၶွင်ၼၢမ်ႇထၢတ်ႈ ၼၢမ်ႇထၢတ်ႈလိၼ် ၼမ်ႉ လူမ်း ၾႆး။ ၵွပ်ႈပိူဝ်ႈၼၼ်လႄႈ ၼႆႉ တူၺ်းၸႂ်ႁၼ်ၼႂ်းၸႂ် ႁၼ်တီႈဢၼ်မၼ်းမီးၸႂ်။ ဢေႃႈ တီႈတႄႉၵေႃႈ မၼ်းပဵၼ်သၽႃႇဝ ဢၼ်ႁပ်ႉ ဢၼ်ႁူႉဝႃႈမၼ်းပဵၼ်ထၢတ်ႈလိၼ် ၼမ်ႉ လူမ်း ၾႆးၵူၺ်း။ ဢၼ်ၼႆႉသွင်။ ၵေႃႈၼႆႉသၢမ်မႃးၼႆႉ ဝေႇတၼႃႇၼုပတ်ႉသၼႃႇ သတိပထၢၼ်ႇ။ ၼႂ်းဝေႇတၼႃႇတူဝ်ၼႆႉၼႆႉ မၼ်းပဵၼ်ၸႂ်ႁပ်ႉ ႁပ်ႉဢဝ်ဝေႇတၼႃႇ။ ပေႃးတုၵ်ႉၶမႃးၼႆၵေႃႈၶၢမ်ႇ၊ ပေႃးသုၶမႃးၼႆၵေႃႈၸၢမ်ႇ။ ၼႂ်းဝေႇတၼႃႇၼႆႉ ပေႃးတေဢဝ်ယေႃႈၼႆ မၼ်းမီးတုၵ်ႉၶ သုၶ၊ တုၵ်ႉၶဝေႇတၼႃႇ သုၶဝေႇတၼႃႇ ဢုပဵၵ်ႉၶႃႇဝေႇတၼႃႇ။ ၸင်ႇဝႃႈ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼၼ်ႉၼႆၵေႃႈ တုၵ်ႉၶၶၢၼ်ၸႂ်ၼႃႇ။ ပေႃးႁဝ်းမႃးၼင်ႈတြႃးယဝ်ႉၼႆၵေႃႈ ပေႉၸဵပ်းပေႉလိူဝ်ဢူၵ်းလိူဝ်ၸႂ် ၼႆႉႁွင်ႉဝႃႈ တုၵ်ႉၶဝေႇတၼႃႇ။ မၢင်ပွၵ်ႈ ပေႃးႁဝ်းမႃးၼင်ႈၼႆ ၸဵပ်းဢၼ်ဝႃႈၼႆႉၵေႃႈ မီးဢၢပ်ႈ မိူၼ်ၼင်ႇပျေႃႇပျေႃႇ မူၼ်ႈမူၼ်ႈသိူဝ်းသိူဝ်းဝႆႉ။ ၵူၺ်းၵႃႈ မၼ်းပဵၼ်လႆႈ ၵူႈၶိင်ႇၵူႈၶၢဝ်းယၢမ်းႁႃႉၼႆ ဢမ်ႇပဵၼ်လႆႈၼင်ႇၵဝ်ႇ။ ၵူၺ်းၵႃႈ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼၼ်ႉ တီႈဝႃႈသုၶၵေႃႈဢမ်ႇပဵၼ်၊ တီႈဝႃႈတုၵ်ႉၶၵေႃႈသမ်ႉဢမ်ႇပဵၼ်။ ၼႆႉႁွင်ႉဝႃႈ ဝေႇတၼႃႇၼုပတ်ႉသၼႃႇ သတိပထၢၼ်ႇ။ တႄႇဝႃႈ တူၺ်းၸဵပ်း ႁႂ်ႈႁၼ်ၼႂ်းၸဵပ်း ႁၼ်တီႈဢၼ်မၼ်းမီးၸဵပ်း ပေႃးပွင်ႇၵႂၢမ်းတႆးႁဝ်း။ တူၺ်းဝေႇတၼႃႇ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်ယူႇၼႆႉၵေႃႈ ပိူင်ပိုင်ႈဢိင်လိူဝ်သေ ယုပ်ႈ ထၢတ်ႈၼၢမ်ႇထၢတ်ႈလႄႈ မၼ်းၸင်ႇလႆႈၵိူတ်ႇၶိုၼ်ႈပဵၼ်ဝေႇတၼႃႇ။ တုၵ်ႉၶၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း၊ သုၶၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း၊ ဢုပဵၵ်ႉၶႃႇၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း၊ မၼ်းလႅၵ်ႈလၢႆႈၶၢႆႉယူႇတိၵ်းတိၵ်း။ ပေႃးဢဝ်ၼႂ်းၸႂ်ႁဝ်းဝႃႈတႄႉၼႆၵေႃႈ တုၵ်ႉၶၼႆႉ ၶႂ်ႈမၼ်းႁၢႆဝႆးဝႆး၊ ၶႂ်ႈမၼ်းၵႂႃႇဝႆးဝႆး၊ ၶႂ်ႈမၼ်းပၢႆႈဝႆးဝႆး။ ၵူၺ်းၵႃႈ ႁဝ်းႁႃလွၵ်းလႂ်လၢႆးလႂ်ၼႆၵေႃႈ မၼ်းပၢႆႈလႆႈဢႃႈ။ ပေႃးမၼ်းထိုင်ၶိင်ႇၶႃႈၶၢဝ်းယၢမ်းမႃးၼႆၵေႃႈ ပေႃးမၼ်းမႃး၊ ပေႃးထိုင်ၶိင်ႇၶႃႈၶၢဝ်းယၢမ်းၼႆၵေႃႈ မၼ်းၵေႃႈမိူဝ်းၵႂႃႇၼၼ်ႉ။ မၼ်းဢမ်ႇၸႂ်ႈတီႈယူႇထႃႇဝရ မၼ်ႈၵိုမ်းလႆႈ။ မၼ်းမိူၼ်တႃဝၼ်းၼႃႇ၊ ပေႃးမၼ်းၽုတ်းပေႃႇမႃးယဝ်ႉ တဵင်ႈယဝ်ႉၵေႃႈ သမ်ႉလူႉၵႂႃႇၵူၺ်းၼင်ႇၵဝ်ႇ။ သုၶၼၼ်ႉၵေႃႈ ဢမ်ႇပိူင်ႈၵၼ်ၼင်ႇၵဝ်ႇ။ ၵူၺ်းၵႃႈ ႁဝ်းသမ်ႉၶႂ်ႈမၼ်းယူႇႁိုင်ဢႃႈ၊ ဢၼ်ပျေႃႇဢၼ်မူၼ်ႈသိူဝ်းၼၼ်ႉ ဢၼ်သုၶၼၼ်ႉ။ ၵူၺ်းၵႃႈ ပေႃးထိုင်ၶိင်ႇၶႃႈၶၢဝ်းယၢမ်းမၼ်းမႃးၼႆၵေႃႈ မၼ်းၵေႃႈသမ်ႉၵႂႃႇၶိုၼ်းၵူၺ်းၼင်ႇၵဝ်ႇ။ ၸင်ႇဝႃႈ ဢၼ်ၼၼ်ႉ မၼ်းပဵၼ်ဢၼိၸ်ႉၸ မၼ်းပဵၼ်လူႉ ဢမ်ႇမၼ်ႈၵိုမ်း။ ပေႃးမိူဝ်ႈႁဝ်းၶႂ်ႈမၼ်းမၼ်ႈၵိုမ်းၵေႃႈ မၼ်းပဵၼ်တုၵ်ႉၶ။ တီႈမၼ်းဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ မၼ်းပဵၼ်ဢၼတ်ႉတ။ ၵူၺ်းၵႃႈ ႁဝ်းဝူၼ်ႉတီႈဝေႇတၼႃႇၼႆသင် ဝူၼ်ႉတီႈၸဵပ်းၼၼ်ႉၼႆသင်ၼႆၵေႃႈ မၼ်းတိုတ်ႉၸၼ်မႃး ၼႂ်းမႁႃႇသတိပထၢၼ်ႇၼၼ်ႉ မၼ်းမႃးၸူႉၵၼ်။ ၼႆႉႁွင်ႉဝႃႈ ဝေႇတၼႃႇၼုပတ်ႉသၼႃႇ သတိပထၢၼ်ႇၼႆႉ တူၺ်းၸဵပ်း ႁႂ်ႈႁၼ်ၼႂ်းၸဵပ်း ႁၼ်တီႈဢၼ်မၼ်းမီးၸဵပ်းၼႆႉ။ ၸွင်ႇဝႃႈ ဢၼ်မၼ်းဢမ်ႇမီးၸဵပ်းၼႆဝႃႈ မၼ်းဢမ်ႇမီးဢၼ်လဵဝ်ၼၼ်ႉၼႃႇ။ ၵမ်းၸဵပ်း ၵမ်းသႅပ်ႇ ၵမ်းမႆႈ ၵမ်းၵႅၼ်ႇ ၵမ်းၵေႃႈတုၵ်ႉၶ ၵမ်းၵေႃႈသုၶ ၵမ်းၵေႃႈဝၢင်းလႆႈလူႇလူႇ ဢမ်ႇဝၢင်းလႆႈလူႇလူႇ။ ၸွင်ႇဝႃႈ ၸဵပ်းတီႈမၼ်းပဵၼ်ယူႇၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ သုၶတီႈမၼ်းပေႃႇၵိူတ်ႇၶိုၼ်ႈပဵၼ်ယူႇၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ တုၵ်ႉၶတီႈမၼ်းပေႃႇၵိူတ်ႇၶိုၼ်ႈပဵၼ်ယူႇၼၼ်ႉၼႆၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ဢုပဵၵ်ႉၶႃႇတီႈမၼ်းပေႃႇၵိူတ်ႇၶိုၼ်ႈပဵၼ်ယူႇၼၼ်ႉၼႆၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၵႃႈၼႂ်း ထမ်ႇမႃႇၼုပတ်ႉသၼႃႇ သတိပထၢၼ်ႇၼႆႉ ၵႃႈၼႂ်း ပေႃးႁဝ်းႁဵၼ်းထိုင်မႃး ၼႂ်းၵႃႇယ ၸိတ်ႉတ ဝေႇတၼႃႇ ၼႂ်းၵႃႇယ ၸိတ်ႉတ ဝေႇတၼႃႇ ယဝ်ႉၵေႃႈ ႁွတ်ႈထိုင်မႃးၼႂ်းထမ်ႇမ ႁၼ်ယူႇ ႁူႉယူႇ ယွမ်းႁပ်ႉ ၵႃႈၼႆႉ ႁွတ်ႈမႃးထိုင်တီႈ မေႃဝၢင်းလႆႈ။ ပေႃးႁဝ်းဢမ်ႇႁၼ်လႃးလႃး ႁဝ်းဢမ်ႇႁူႉလႃးလႃး ႁဝ်းဢမ်ႇယွမ်းႁပ်ႉလႃးလႃးၼႆၸိုင် တၢၼ်ႇႁဝ်းတေဝၢင်းလႆႈၼႆႉၵေႃႈ ဢမ်ႇငၢႆႈငၢႆႈၼင်ႇၵဝ်ႇ။ ၵွပ်ႈပိူဝ်ႈမၼ်းဢမ်ႇႁူႉၼႃႇၼေႃႈ၊ ၵွပ်ႈပိူဝ်ႈမၼ်းဢမ်ႇႁၼ်ၼႃႇ၊ ၵွပ်ႈပိူဝ်ႈမၼ်းယင်းဢမ်ႇပႆႇယွမ်းႁပ်ႉတိူဝ်ႉၼႆလႄႈ တၢၼ်ႇမၼ်းတေဝၢင်းလႆႈၼႆႉၵေႃႈ ပဵၼ်ဢၼ်ယၢပ်ႇတႄႉတႄႉ။ ၼႆႉ ၵွပ်ႈပိူဝ်ႈ ပေႃးဢဝ်လၢႆးငၢႆႈဝႃႈတႄႉၼႆၵေႃႈ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ ပေႃးမႃးႁွတ်ႈထိုင်တီႈဝၢင်းယဝ်ႉၼႆ မၼ်းပွင်ႇၸႅင်ႈလႅင်းၸႂ် ၵူႈၸိူဝ်ႉၵူႈသမ်ႇသႅၼ်းပိူင်ဢႃႈ။ ဢေႃႈ တီႈတႄႉတႄႉ မၼ်းပဵၼ်သၽႃႇဝၶွင်မၼ်း ၸိူင်ႉၼင်ႇၼၼ်လူး။ သၽႃႇဝထမ်း သၽႃႇဝဢၼတ်ႉတၼႆႉ မၼ်းတိုၼ်းပဵၼ်ၶွင်မၼ်း၊ ၵူၺ်းၵႃႈ ႁဝ်းဢမ်ႇပွင်ႇ ႁဝ်းသမ်ႉမႃးဢဝ်ပဵၼ်ၶွင်ႁဝ်းလူး။ တီႈတႄႉ မၼ်းၵေႃႈပဵၼ်ၶွင်မၼ်းယူႇၸိူင်ႉၼၼ်။ ႁဝ်းလူဝ်ႇပွင်ႇၸႅင်ႈလႅင်းၸႂ် သၽႃႇဝတီႈမၼ်းပဵၼ်ယူႇ မီးယူႇၼႂ်းတူဝ်ၽႂ်ၸႂ်မၼ်းၵူႈၵေႃႉ။ တြႃးဢၼ်ဝႃႈၼႆႉ မၼ်းဢမ်ႇမီးတီႈၵႆ ဢမ်ႇမီးဝၢၼ်ႈတႂ်ႈမိူင်းၼိူဝ် ဢမ်ႇမီးၼႂ်းထိူၼ်ႇၼႂ်းထမ်ႈၼႂ်းႁူး၊ မၼ်းမီးၼႂ်းတူဝ်ရုပ်ႈၼၢမ်ႇၶၼ်ႇထႃႇ တီႈဢၼ်မၼ်းပေႃႇၵိူတ်ႇၶိုၼ်ႈပဵၼ်ယူႇ၊ တီႈဢၼ်ႁဝ်းမီးထၢတ်ႈလိၼ်ၼမ်ႉလူမ်းၾႆး၊ တီႈဢၼ်မီး တုၵ်ႉၶ သုၶ လႄႈ မီးဝိၺ်ႇၺၢၼ်ႇ။ ၵူၺ်းၵႃႈ မီးယူႇၸိူင်ႉၼၼ် လွၵ်ႇလွၵ်ႇလၢႆလၢႆသေတႃႉၼႆၵေႃႈ ပေႃးႁဝ်းဢမ်ႇဢဝ်ၺၢၼ်ႇမၢၵ်ႇတႃပုတ်ႉထၶမ်းၽြႃးပဵၼ်ၸဝ်ႈ ႁွင်ႉဝႃႈ ၺၢၼ်ႇမၢၵ်ႇတႃသမ်ႇမႃႇတိတ်ႉထိ လႄႈ မၢၵ်ႇတႃသမ်ႇမႃႇသင်ႇၵပ်ႉပၼၼ်ႉ ႁၼ်ဢၼ်မၢၼ်ႇမႅၼ်ႈ ဝူၼ်ႉဢၼ်မၢၼ်ႇမႅၼ်ႈၼၼ်ႉ တၢၼ်ႇႁဝ်းတေပွင်ႇၸႅင်ႈလႅင်းၸႂ်လႄႈ ယွမ်းၽႃႈဝၢင်း ၶဝ်ႈဢူၵ်းၶဝ်ႈၸႂ်လႄႈၼၼ်ႉၵေႃႈ ပဵၼ်ဢၼ်ယၢပ်ႇတႄႉတႄႉ။ ၵွပ်ႈပိူဝ်ႈၼၼ်ၼႆ ဢၼ်မၼ်း ၸွင်ႇဝႃႈ ၼႂ်းၵၢၼ်ဝိပသ်သၼႃႇၼႆႉၼႆၸိုင် ႁဵတ်းငၢႆႈ လႆႈငၢႆႈ ပဵၼ်ငၢႆႈ လႆႈယွမ်းလႆႈၶၢႆႉ၊ ၵူၺ်းၵႃႈ တႃႇတေပွင်ႇၸႂ်ၼႆႉ မၼ်းယၢပ်ႇဢႃႈ။ ၵွပ်ႈပိူဝ်ႈသင်လႄႈ မၼ်းယၢပ်ႇၼႆ ၵွပ်ႈပိူဝ်ႈမၼ်းဢမ်ႇမီးၵူၼ်းမႃးသပ်းလႅင်းၼႄႁဝ်း၊ ဢမ်ႇမီးၵူၼ်းမႃးပျႃးၼႄႁဝ်း၊ ဢမ်ႇမီးၵူၼ်းမႃးၸီႉၼႄသဵၼ်ႈတၢင်းၼႄႁဝ်းလႄႈ မၼ်းပဵၼ်ဢၼ်ယၢပ်ႇတႄႉတႄႉ။ ၵွပ်ႈပိူဝ်ႈလွင်ႈတၢင်းယၢပ်ႇ တီႈဢၼ်ဝႃႈမႃးတင်းသဵင်ႈၼၼ်ႉၼႆႉ ၵွပ်ႈပိူဝ်ႈဢၼ်သပ်းလႅင်းပၼ်ႁဝ်းၼႆႉၵေႃႈ မီးယဝ်ႉၼႆလႄႈ မၼ်းပဵၼ်ဢၼ်ယၢပ်ႇဢိတ်းဢႃႈ။ မၼ်းမီးၼႂ်းတူဝ်ႁဝ်းၵူႈၵေႃႉ ၼႂ်းရုပ်ႈဝိၺ်ႇၺၢၼ်ႇဝေႇတၼႃႇ ၼႂ်းရုပ်ႈဝိၺ်ႇၺၢၼ်ႇဝေႇတၼႃႇၼၼ်ႉၼႆ ႁဝ်းသမ်ႉၶိုၼ်းမႃးသပ်းလႅင်းႁႂ်ႈမၼ်းပဵၼ် မႁႃႇသတိပထၢၼ်ႇသီႇၵေႃႈလႆႈ။ ၼႂ်းထမ်ႇမႃႇၼုပတ်ႉသၼႃႇသတိပထၢၼ်ႇၼၼ်ႉၼႆ မၼ်းပွင်ႇၸႅင်ႈလႅင်းၸႂ်လီလီယဝ်ႉဝႃႈ ဢေႃႈ တီႈဢၼ်ဝႃႈ ပဵၼ်သတ်းလႄႈသင် ပဵၼ်ၵူၼ်းလႄႈသင် ပဵၼ်ၽီလႄႈသင် ပဵၼ်သင်လႄႈသင် ၵူႈၸိူဝ်ႉၵူႈသမ်ႇသႅၼ်းပိူင်ၼႆႉ မၼ်းပဵၼ်တူဝ်သတ်ႉတဝႃႇ တင်းမူတ်းတင်းသဵင်ႈ မၼ်းပဵၼ်လွင်ႈပီးငႅပ်ႈ တီႈဢၼ်ပၼ်တၢင်ႇၸိုဝ်ႈ လွၵ်ႇလွၵ်ႇလၢႆလၢႆၵူၺ်း။ တီႈဢၼ်မၼ်းပဵၼ်ပရမတ်ႉထသဵတ်ႈၸႃႇတႄႉတႄႉၼႆႉ မၼ်းပဵၼ်ထၢတ်ႈလိၼ်ၼမ်ႉလူမ်းၾႆး မႁႃႇၽုတရုပ်ႈၼၼ်ႉ လွင်ႈတၢင်းဢၼ်ၸဵပ်းၵႅၼ်ႇ တူင်ႉတွတ်ႇၼႄးသၼ်ႇ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈၼႂ်းရုပ်ႈၼႆႉ ၼႂ်းတူဝ်ဢၼ်ႁဝ်းဝႃႈတူဝ်ဢၼ်ဝႃႈၼႆႉ မၼ်းဢမ်ႇမီးတႄႉလူး၊ မၼ်းပဵၼ်သၽႃႇဝရုပ်ႈထၢတ်ႈၵူၺ်းလူး။ လွင်ႈတၢင်းရုပ်ႈထၢတ်ႈၼႆႉ မၼ်းသိုပ်ႇပဵၼ်သိုပ်ႇလူႉ ဢမ်ႇဝႃႈလႆႈလူး။ လွင်ႈတၢင်းဢၼ်ႁပ်ႉႁူႉ လွင်ႈတၢင်းထၢတ်ႈလိၼ်ၼမ်ႉလူမ်းၾႆးၼႆႉ ႁွင်ႉဝႃႈဝိၺ်ႇၺၢၼ်ႇ၊ ႁွင်ႉဝႃႈတူဝ်ပဵၼ်ၸိတ်ႉတ။ လွင်ႈဢၼ်ႁပ်ႉဢဝ်ၼႂ်းဝေႇတၼႃႇ တုၵ်ႉၶသုၶ ၶၢၼ်ၸႂ်ၼႆႉၼႆၵေႃႈ ပဵၼ်ဝေႇတၼႃႇ။ တေဝႃႈၵဝ်တုၵ်ႉၶ ၵဝ်သုၶၵေႃႈ ဢမ်ႇမီးၵဝ်လူး။ တေဝႃႈတူဝ်ၵဝ်ၵေႃႈ သမ်ႉဢမ်ႇၸႂ်ႈတူဝ်ၵဝ်၊ တေဝႃႈၸႂ်ၵဝ်ၵေႃႈ သမ်ႉဢမ်ႇၸႂ်ႈၸႂ်ၵဝ်၊ တေလႆႈဝႃႈပဵၼ်ၸဵပ်းၵဝ် ဝေႇတၼႃႇၶွင်ၵဝ်ၵေႃႈ သမ်ႉဢမ်ႇၸႂ်ႈတႄႉလူး။ သၽႃႇဝတီႈဢၼ်မၼ်းႁပ်ႉႁူႉၸိူင်ႉၼၼ်ၼၼ်ႉ ႁွင်ႉဝႃႈပဵၼ်ထမ်းၼႆႉ ပဵၼ်တြႃးၼႆႉ။ တြႃးၼၼ်ႉသမ်ႉပဵၼ်သင်လႃႇ။ သပ်ႉပေႇ ထမ်ႇမႃႇ ဢၼတ်ႉတႃႇ။ သတ်ႉတဝႃႇတင်းမူတ်းတင်းသဵင်ႈ ၼႂ်းဢွင်ႈတီႈၸဵတ်းတီႈၼၼ်ႉၼႆႉ တူဝ်သတ်ႉတဝႃႇၸဵတ်းတီႈ ထၢတ်ႈလိၼ်ၼမ်ႉလူမ်းၾႆးလႄႈသင် တုၵ်ႉၶသုၶလႄႈသင် ဝိၺ်ႇၺၢၼ်ႇၼၼ်ႉလႄႈသင်ၼႆႉ ထမ်းတင်းသဵင်ႈၼၼ်ႉ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ၊ သပ်ႉပေႇ ထမ်ႇမႃႇ ဢၼတ်ႉတႃႇ။ မၼ်းၸင်ႇတေမႃးႁွတ်ႈထိုင်တီႈထမ်ႇမႃႇ တူဝ်ၼႆႉ ထမ်ႇမႃႇၼုပတ်ႉသၼႃႇ သတိပထၢၼ်ႇ။ တူၺ်းထမ်း ႁႂ်ႈႁၼ်ၼႂ်းထမ်းၼၼ်ႉၼႃႇ ပွင်ႇၵႂၢမ်းတႆးႁဝ်း။ ႁၼ်တီႈဢၼ်မၼ်းမီးထမ်းၼႆႉ လွင်ႈတၢင်းႁူႉ ၵူႈၸိူဝ်ႉၵူႈသၢမ်သႅၼ်းပိူင် တီႈဢၼ်မၼ်းႁပ်ႉႁူႉယူႇ ၸႅင်ႈၸႅင်ႈလႅင်းလႅင်းယဝ်ႉ မၼ်းသမ်ႉပဵၼ်သင်ၼႆ မၼ်းပဵၼ်တူဝ်ၼိပ်ႉပၢၼ်ႇႁႃႉၼႆၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ ဢၼ်ႁပ်ႉႁူႉ ၵူႈၸိူဝ်ႉၵူႈလွင်ႈ ၵူႈသၢမ်သႅၼ်းပိူင်ၼၼ်ႉၼႆၵေႃႈ ၼႆႉၵေႃႈပဵၼ်ဢၼတ်ႉတ ပဵၼ်သုၺ်ႇၺတ။ ၸင်ႇဝႃႈ တူၺ်းထမ်း မိူဝ်ႈႁၼ်ၼႂ်းထမ်း ႁၼ်တီႈဢၼ်မၼ်းမီးထမ်း ဢၼ်မၼ်းၵႂႃႇႁူႉ ၵူႈၸိူဝ်ႉၵူႈသၢမ်သႅၼ်းပိူင် ၵွပ်ႈပိူဝ်ႈမၼ်းဢဝ်ၶူႈလၢႆး ၶိူင်ႈမိုဝ်း လွင်ႈတၢင်းသမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ မိူၼ်ၼင်ႇႁဝ်းၽၢႆးႁိူဝ်းၼၼ်ႉၼႃႇ။ ပေႃးႁဝ်းၽၢႆးထိုင်ၽင်ႇယဝ်ႉၼႆၵေႃႈ ႁဝ်းၵေႃႈၵတ်ႉလႆႈဝၢင်းသဵင်ႈသဵင်ႈ။ ဢၼ်ၼႆႉ မၼ်းၵိူတ်ႇၶိုၼ်ႈၼႂ်းတူဝ်ၽႂ်ၸႂ်မၼ်းၵူႈၵေႃႉ။ ဢၼ်ၼႆႉ ႁဝ်းၵေႃႈမႃးသပ်းလႅင်း လွင်ႈတၢင်း တီႈဢၼ်မၼ်းပေႃႇၵိူတ်ႇၶိုၼ်ႈပဵၼ်ယူႇ တီႈဢၼ်ႁဝ်းႁဵတ်းယူႇ ၵူႈမိူဝ်ႈၵူႈဝၼ်းၼၼ်ႉ လွင်ႈဢၼ်ႁဝ်းယၵ်ႉတူၺ်းၼႂ်းၵႃႇယတူဝ်ၼႆႉၼႆၵေႃႈ တေလႆႈဝႃႈ ၽၢတ်ႇၽႃႈၵၼ်လႆႈ ဢမ်ႇလႆႈၼင်ႇၵဝ်ႇ။ ပေႃးႁဝ်းတူၺ်းၼႂ်းၵႃႇယၼႆၵေႃႈ လွင်ႈတၢင်းၸိတ်ႉတလႄႈသင် လွင်ႈတၢင်း ဝေႇတၼႃႇလႄႈသင် လွင်ႈတၢင်းထမ်ႇမလႄႈသင်ၼႆၵေႃႈ မၼ်းၵိူတ်ႇၶိုၼ်ႈတီႈၼၼ်ႈ။ ပေႃးဝႃႈႁဝ်းတူၺ်းတီႈၸိတ်ႉတၼၼ်ႉၵေႃႈ လွင်ႈတၢင်းဝေႇတၼႃႇ ထမ်ႇမ ၵႃႇယၼႆၵေႃႈ ၵိူတ်ႇၶိုၼ်ႈတီႈၼၼ်ႈ။ ၵွပ်ႈပိူဝ်ႈပိုင်ႈဢိင်ၼိူဝ်ၵၼ်ၼႃႇ ၼႂ်းၵႃႇယ ၸိတ်ႉတ ၼႂ်းဝေႇတၼႃႇလႄႈ ၼႂ်းထမ်ႇမၼႆႉ။ ပေႃးႁဝ်းတူၺ်းၼႂ်းဝေႇတၼႃႇၼၼ်ႉၼႆၵေႃႈ လွင်ႈၵႃႇယလႄႈသင် ၸိတ်ႉတလႄႈသင် လွင်ႈထမ်ႇမလႄႈသင်ၼႆၵေႃႈ မၼ်းၵေႃႈၵိူတ်ႇၶိုၼ်ႈတီႈၼၼ်ႈ။ ၸင်ႇဝႃႈ မၼ်းတေလႆႈၵိုၵ်းၵၼ်ၵႂႃႇတိၵ်းတိၵ်း မၼ်းပိုင်ႈဢိင်လိူဝ်သေၵၼ်ၼႃႇ ၼႂ်းရုပ်ႈထၢတ်ႈ ၼၢမ်ႇထၢတ်ႈ ဝေႇတၼႃႇထၢတ်ႈလႄႈ ၵွပ်ႈပိူဝ်ႈႁူႉႁၼ်လွင်ႈတၢင်းၼႂ်းရုပ်ႈထၢတ်ႈ ၼၢမ်ႇထၢတ်ႈ ဝေႇတၼႃႇထၢတ်ႈၼၼ်ႉ ဢၼ်လႂ်ႁူႉလႃႇၼႆ ဢဝ်ထမ်ႇမထၢတ်ႈ ဢဝ်ထၢတ်ႈတြႃးႁူႉ။ ထၢတ်ႈတြႃးၼၼ်ႉၵေႃႈ ပဵၼ်သင်ၼႃႇ ပဵၼ်သမ်ႇမႃႇတိတ်ႉထိ တၢင်းႁၼ်ဢၼ်မၢၼ်ႇမႅၼ်ႈ၊ သမ်ႇမႃႇသင်ႇၵပ်ႉပ တၢင်းဝူၼ်ႉဢၼ်မၢၼ်ႇမႅၼ်ႈ၊ တၢင်းႁၼ်ၸိုဝ်ႈၸႂ်ႈ တၢင်းဝူၼ်ႉၸိုဝ်ႈၸႂ်ႈ၊ ဢဝ်ၺၢၼ်ႇပိင်ႇၺႃႇၼႆႉဢွၼ်ႁူဝ် ၼႂ်းသဵၼ်ႈတၢင်းသၢႆၵၢင်ၼႆႉ ႁွင်ႉဝႃႈပဵၼ်ၺၢၼ်ႇပိင်ႇၺႃႇ၊ ႁွင်ႉဝႃႈသမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ ပဵၼ်တူဝ်ပိင်ႇၺႃႇ ပဵၼ်တူဝ်ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း ၼႆၵေႃႈဝႃႈ။ ၵွပ်ႈပိူဝ်ႈသိၼ်လႄႈသမႃႇထိၼႆႉ ပေႃးဝႃႈမၼ်းပိုၵ်း ၵိုၵ်းၽႃပိင်ႇၺႃႇ မၼ်းၸင်ႇလႆႈပဵၼ်သိၼ်သမႃႇထိ ၶွင်သႃႇသၼႃႇပုတ်ႉထႁဝ်း။ ပေႃးဝႃႈမၼ်းၵိုၵ်းၸွမ်းပိင်ႇၺႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ ၼႂ်းၼွၵ်ႈသႃႇသၼႃႇပိူၼ်ႈၵေႃႈမီးယူႇ။ ၵွပ်ႈပိူဝ်ႈၼၼ် ၼႂ်းပိူင်လူင်ဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်ၵၼ် ဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ်ၼႆႉ ၵွပ်ႈပိူဝ်ႈဢဝ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ဢဝ်ၺၢၼ်ႇၼႆႉ ဢွၼ်ႁူဝ်ထူဝ်းၼႃႈ မၼ်းၸင်ႇလႆႈၵိူတ်ႇ ႁူႉႁၼ်သၽႃႇဝ တီႈမၼ်းပဵၼ်ပရမတ်ႉထသဵတ်ႈၸႃႇ တီႈမၼ်းပဵၼ်ယူႇမီးယူႇ။ ၵူၺ်းၵႃႈ ႁၼ်ယူႇ ႁူႉယူႇ မီးယူႇ ၵူၺ်းၵႃႈ ဢမ်ႇၸႂ်ႈၵဝ်။ တီႈဢၼ်မၼ်းပဵၼ်ယူႇ ႁၼ်ၸဵပ်း ႁူႉၸဵပ်း ၸဵပ်းၼႆႉ မၼ်းမီးယူႇလီလီဢႃႉ ၵူၺ်းၵႃႈ ဢမ်ႇၸႂ်ႈၶွင်ႁဝ်း ဢမ်ႇၸႂ်ႈၸဵပ်းႁဝ်း။ ဢၼ်မၼ်းႁၼ်ယူႇလႄႈသင် ဢၼ်မၼ်းႁူႉယူႇလႄႈသင် ဢၼ်မၼ်းႁွင်ႉႁပ်ႉယူႇၼၼ်ႉလႄႈသင်ၼႆၵေႃႈ မၼ်းဢမ်ႇၸႂ်ႈၶွင်ၵဝ် မၼ်းပဵၼ်ဢၼတ်ႉတ။ ပေႃးတေဢဝ်ၼႂ်းဢၼတ်ႉတလၵ်ႉၶၼသုတ်ႈဝႃႈၼၼ်ႉၼႆၵေႃႈ မၼ်းပဵၼ်တူဝ်လႂ်လႃႇ ၼႂ်းရုပ်ႈတူဝ်ၼၼ်ႉ ၼႂ်းၵႃႇယႃႇၼုပတ်ႉသၼႃႇသတိပထၢၼ်ႇတူဝ်ၼၼ်ႉ မၼ်းပဵၼ်ရူႇပၶၼ်ႇထႃႇဢၼိၸ်ႉၸႃႇ ရူႇပၶၼ်ႇထႃႇတုၵ်ႉၶႃႇ ရူႇပၶၼ်ႇထႃႇဢၼတ်ႉတႃႇ။ ပေႃးဢဝ်ၼႂ်းၸိတ်ႉတႃႇၼုပတ်ႉသၼႃႇသတိပထၢၼ်ႇဝႃႈလူး ပေႃးမႃးႁုပ်ႈႁူဝ်ၼႂ်းၶၼ်ႇထႃႇႁႃႈပိူင်ၼႆႉ ၼႂ်းၸိတ်ႉ ၼႂ်းဝိၺ်ႇၺၢၼ်ႇလႄႈသင် ဝေႇတၼႃႇ သၺ်ႇၺႃႇ သင်ႇၶႃႇရၼႆႉ မၼ်းပဵၼ်ၼႃႇမထမ်း မၼ်းပဵၼ်ဝိၺ်ႇၺႃႇၼၶၼ်ႇထႃႇဢၼတ်ႉတႃႇ။ ၼၼ်ႉၵေႃႈ မိူဝ်ႈမၼ်းတေပဵၼ်ဢၼတ်ႉတႃႇၼၼ်ႉၼႆၵေႃႈ ဝိၺ်ႇၺႃႇၼၶၼ်ႇထႃႇဢၼိၸ်ႉၸႃႇ ဝိၺ်ႇၺႃႇၼၶၼ်ႇထႃႇတုၵ်ႉၶႃႇ ဝိၺ်ႇၺႃႇၼၶၼ်ႇထႃႇဢၼတ်ႉတႃႇ။ ပေႃးဢဝ်ၼႂ်းဝေႇတၼႃႇၼုပတ်ႉသၼႃႇသတိပထၢၼ်ႇၼၼ်ႉၼႆၵေႃႈ ဝေႇတၼႃႇၼုပတ်ႉသၼႃႇ ဝေႇတၼႃႇ ပေႃးဢဝ်ၼႂ်းဝေႇတၼႃႇဝႃႈၼၼ်ႉၼႆၵေႃႈ ဝေႇတၼႃႇၼၶၼ်ႇထႃႇဢၼိၸ်ႉၸႃႇ ဝေႇတၼႃႇၼၶၼ်ႇထႃႇတုၵ်ႉၶႃႇ ဝေႇတၼႃႇၼၶၼ်ႇထႃႇဢၼတ်ႉတႃႇ။ ၸဵပ်းၼႆႉၵေႃႈ ဢမ်ႇမၼ်ႈၵိုမ်း ပဵၼ်ပဵၼ်လူႉလူႉ။ ၸဵပ်းၼၼ်ႉပဵၼ်တုၵ်ႉၶ ဢမ်ႇဝႃႈလႆႈ။ ၸဵပ်းၼၼ်ႉ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ပဵၼ်ဢၼတ်ႉတ။ တေမႃးႁုပ်ႈႁူဝ်ဝႃႈ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သင်ႇၶႃႇရ တင်းမူတ်းတင်းသဵင်ႈၼႆႉ ဢမ်ႇမၼ်ႈၵိုမ်း ပဵၼ်ပဵၼ်လူႉလူႉ။ ၼႂ်းၶၼ်ႇထႃႇႁႃႈပိူင်ၼႆႉ ဢမ်ႇမၼ်ႈၵိုမ်း ပဵၼ်ပဵၼ်လူႉလူႉ။ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ ၼႆႉ ယွၼ်ႉဝႃႈမၼ်းဢမ်ႇမၼ်ႈၵိုမ်းလႄႈ မၼ်းၸင်ႇတေပဵၼ်တုၵ်ႉၶ။ ၼၼ်ႉၵေႃႈ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇၵေႃႈလႆႈ၊ သပ်ႉပေႇ ထမ်ႇမႃႇ ဢၼတ်ႉတႃႇ ၼႆၵေႃႈလႆႈ။ သင်ႇၶႃႇရၼႆႉ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ဢၼတ်ႉတ။ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းပွင်ႇၸႅင်ႈလႅင်းသႂ်ၸိူင်ႉၼၼ်ၼႃႇ။ ပေႃးၼင်ႈ ပေႃးမၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇမႃးယဝ်ႉၼႆၵေႃႈ ၵမ်းၼႆႉ ႁဵတ်ႇႁၢၵ်ႈငဝ်ႈဢၵျွင်း ႁွင်ႉဝႃႈ ဢတ်ႉတတိတ်ႉထိ ဝိၸိၵိတ်ႉသႃႇ ၼႂ်းၵိလေႇသႃႇ ဢွၼ်ႁူဝ်ထူၼ်ႈၼႃႈ ၼႂ်းဢတ်ႉတတူဝ်ၼႆႉ ဢတ်ႉတ ပေႃးႁဝ်းၼင်ႈႁိုင်ၵႂႃႇ ပေႃးမၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇမႃး မိူဝ်ႈမၼ်းပႆႇၸဵပ်းတႄႉၵေႃႈ မၼ်းၵေႃႈပဵၼ်ၸိူင်ႉၼၼ် ပဵၼ်သၽႃႇဝၶွင်မၼ်းၸိူင်ႉၼၼ်။ လွင်ႈတၢင်းသၽႃႇဝ ထၢတ်ႈလိၼ်ၼမ်ႉလူမ်းၾႆး မၼ်းၸဵပ်း မၼ်းသႅပ်ႇ မၼ်းၵူၼ်ႈ မၼ်းၶိုၼ်ႈ သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ။ လွင်ႈတၢင်းဢၼ်ႁပ်ႉႁူႉ လွင်ႈတၢင်းသိုပ်ႇပဵၼ်သိုပ်ႇလူႉၵေႃႈ လႅၵ်ႈလၢႆႈၶၢႆႉၵႂႃႇ။ လွင်ႈတၢင်းဢၼ်တီႈမၼ်းပဵၼ်ယူႇ မီးယူႇၼၼ်ႉၼႆၵေႃႈ မိူဝ်ႈႁူဝ်လူင်ငဝ်ႈပိုင်း မိူဝ်ႈမၼ်းပႆႇၸဵပ်းတႄႉတႄႉၵေႃႈ ႁဝ်းၵေႃႈႁပ်ႉလႆႈယူႇၼင်ႇၵဝ်ႇ။ ၵူၺ်းၵႃႈ ပေႃးမၼ်းၸဵပ်းႁႅင်း ၸဵပ်းႁႅင်း ၸဵပ်းႁႅင်းမႃးယဝ်ႉၼႆ ၵဝ်ၼႆႉၵိူတ်ႇမႃးၵမ်းၼႆႉ ဢတ်ႉတတိတ်ႉထိ ဢၼ်ဝႃႈၼၼ်ႉ လွင်ႈတၢင်းႁၼ်ၽိတ်း ပေႃႇၵိူတ်ႇၶိုၼ်ႈပဵၼ်မႃး ဢတ်ႉတတိတ်ႉထိၼၼ်ႉ ၶႃၵဝ် ဢႅဝ်ၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်။ ၵူၺ်းၵႃႈ မိူဝ်ႈမၼ်းယင်းပႆႇႁၼ်ၵဝ်ၼႆႉ တိုၵ်ႉႁၼ်ပိူၼ်ႈယူႇ။ ဢတ်ႉတၼႆႉၵေႃႈ သမ်ႉမီးသွင်ဢၼ်ၼင်ႇၵဝ်ႇ။ ဢတ်ႉတတၢင်းၼွၵ်ႈလႄႈ သမ်ႉတၢင်းၼႂ်းဝႃႈ။ ပေႃးမိူဝ်ႈမၼ်းယင်းတိုၵ်ႉၵႂႃႇႁၼ်ပိူၼ်ႈယူႇၼႆႉ တိုၵ်ႉပဵၼ်ဢတ်ႉတၼွၵ်ႈဢႃႈ။ ပေႃးမိူဝ်ႈလႂ်မၼ်းပႆႇႁၼ်ၵဝ်ၼႆႉ ပႆႇပဵၼ်ဢတ်ႉတၼႂ်း ပႆႇႁၼ်ၵဝ်တိူဝ်းၼၼ်ႉၼႃႇ။ ပေႃးယူႇယူႇမႃးယဝ်ႉၼႆႉ ပေႃးမၼ်းၸဵပ်းႁႅင်း ၸဵပ်းႁႅင်း မၼ်းၵူၼ်ႈႁႅင်း ၵူၼ်ႈႁႅင်း ၶိုၼ်ႈႁႅင်း ၶိုၼ်ႈႁႅင်းမႃးယဝ်ႉၼႆႉ တၢင်းႁၼ်ၽိတ်းၼႆႉ ႁၼ်ဝႃႈမီးႁူဝ် မီးၶႃ မီးမိုဝ်း မီးတူဝ် ၶႃၵဝ် ႁူဝ်ၵဝ် မိုဝ်းၵဝ် တူဝ်ၵဝ်။ တၢင်းႁၼ်ၼႆႉၽိတ်း တၢင်းႁၼ်ၽိတ်းၼႆႉၵိူတ်ႇၶိုၼ်ႈယဝ်ႉ။ ပေႃးဝႃႈတၢင်းႁၼ်ၽိတ်းၵိူတ်ႇၶိုၼ်ႈယဝ်ႉၼႆ တၢင်းဝူၼ်ႉၽိတ်းၼႆႉၵေႃႈၵိူတ်ႇၶိုၼ်ႈၼႃႇ ၵမ်းၼၼ်ႉ။ ဝူၼ်ႉၸိူင်ႉႁိုဝ်လႃႇၼႆ ၶႂ်ႈၽိုၼ်ႉဢဝ် ၵမ်းၼႆႉ ၶႂ်ႈၽိုၼ်ႉ ၶႂ်ႈၼိုင် ၶႂ်ႈၶၢႆႉ ၶႂ်ႈလၢႆႈမႃး ဢဝ် ၵမ်းၼႆႉ မၼ်းၸဵပ်း ယဝ်ႉလူး ၶႂ်ႈၶၢမ်ႇဢဝ်ၼႃႇ။ ၵမ်းၶႂ်ႈၽိုၼ်ႉသၢႆႉ ၵမ်းၶႂ်ႈၽိုၼ်ႉၶႂႃ ၵူၺ်းၵႃႈ ၽိုၼ်ႉၸိူင်ႉႁိုဝ် သမ်ႉလၢႆႈၼႃႇ ၼင်ႇၵဝ်ႇ သမ်ႉၸဵပ်းယူႇတိၵ်းတိၵ်းၼႃႇ။ ၵွပ်ႈပိူဝ်ႈတၢင်းႁၼ်ၽိတ်း ဝူၼ်ႉၽိတ်း ႁၼ်ဝႃႈမီးႁူဝ် မီးၶႃ မီးမိုဝ်း မီးတူဝ် မီးပိူၼ်ႈ မီးၶဝ် မီးႁဝ်း မီးၵဝ် ၵွပ်ႈပိူဝ်ႈႁၼ်ၽိတ်းၸိူင်ႉၼၼ်ယဝ်ႉၼႆလႄႈ မၼ်းၸင်ႇတေဝူၼ်ႉၽိတ်းဢႃႈ ၵမ်းၼႆႉ။ ဝူၼ်ႉၼိုင်ၼႆႉ တေသၢမ်းသႃႇ တေၶႅၼ်းယဝ်ႉ ၼိုင်ပၼ်ၼႆ ၽိုၼ်ႉပၼ်ၼႆ တူင်ႉပၼ်ၼႆ ၶၢႆႉပၼ်ၼႆ ယၢႆႈပၼ်ၼႆ ပိုတ်ႇတႃ မိုၼ်းတႃ မွင်းၶိင်ႇ မွင်းၶၢဝ်း မွင်းယၢမ်းၼႆႉ မႃးဢႃႈ ၵမ်းၼႆႉ တၢင်းႁၼ်ၽိတ်း ဝူၼ်ႉၽိတ်း။ ၵွပ်ႈပိူဝ်ႈၼၼ် ၼင်ႇႁိုဝ်လႄႈ တေဢမ်ႇႁၼ်ၽိတ်း ဢမ်ႇဝူၼ်ႉၽိတ်းၼၼ်ႉၼႆ တေလႆႈဢဝ်သမႃႇတိထိ တၢင်းႁၼ်ဢၼ်မၢၼ်ႇမႅၼ်ႈ ဢၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉ။ ထမ်းမီးၼႆၵေႃႈ ႁႂ်ႈႁဝ်းပေႃးႁၼ်၊ ထမ်းၸႂ်ႈၼႆၵေႃႈ ႁႂ်ႈႁဝ်းပေႃးႁူႉ။ လူဝ်ႇပွၵ်ႈၶိုၼ်းမႃးႁၼ်ဢၼ်ၼႆႉ။ ထမ်းမီးႁၼ် ႁၼ်သင်လႃႇ ႁၼ်ၸဵပ်း။ ထမ်းၸႂ်ႈႁူႉ ႁူႉသင်လႃႇ ႁူႉဝႃႈၸဵပ်းၼႆႉ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်သင် ႁၼ်တုၵ်ႉၶ။ ထမ်းၸႂ်ႈႁူႉ ႁူႉသင် ႁူႉဝႃႈတုၵ်ႉၶၼႆႉ ပဵၼ်ဢၼတ်ႉတ။ ႁၼ်ယူႇ ႁူႉယူႇ ယွမ်းႁပ်ႉ ယဝ်ႉၵေႃႈ ဝၢင်း ပဵၼ်ဢၼတ်ႉတ။ ႁၼ်သင်လႃႇ ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်။ မၼ်းမႃးတီႈတူဝ်ၵေႃႈ ႁဝ်းသွၼ်ဝႆႉယဝ်ႉၼႃႇ၊ မၼ်းဢမ်ႇၸႂ်ႈတူဝ်ႁဝ်း၊ မၼ်းပဵၼ်သၽႃႇဝၶွင်ယုၵ်ႉထၢတ်ႈ။ ပေႃးမၼ်းမႃးတီႈၸႂ်ၼႆၵေႃႈ မၼ်းဢမ်ႇၸႂ်ႈၸႂ်ႁဝ်း၊ မၼ်းပဵၼ်သၽႃႇဝၶွင်ၼၢမ်ႇထၢတ်ႈ။ ပေႃးဝႃႈမၼ်းမႃးတီႈၸဵပ်းၼႆၵေႃႈ ၸဵပ်းၼႆၵေႃႈ ဢမ်ႇၸႂ်ႈႁဝ်း၊ မၼ်းပဵၼ်သၽႃႇဝၶွင်ဝေႇတၼႃႇထၢတ်ႈ။ မၼ်းပဵၼ်ယုၵ်ႉ ဝိၺၢၼ်ႇ ဝေႇတၼႃႇ၊ မၼ်းဢမ်ႇၸႂ်ႈတူဝ်ႁဝ်း ၸႂ်ႁဝ်း ၸဵပ်းႁဝ်း။ ယုၵ်ႉၼၼ်ႉပဵၼ်ႁိုဝ် ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိမ်းယွတ်ႇ ပဵၼ်လူႉ ၼႂ်းဢၼ်တီႈဝႃႈမႃးတင်းသဵင်ႈၼၼ်ႉ ၼႆႉႁွင်ႉပဵၼ်ယုၵ်ႉ သိုပ်ႇပဵၼ်သိုပ်ႇလူႉတိၵ်းတိၵ်း။ ပေႃးဝႃႈမၼ်းပဵၼ်ၸႂ်ႁဝ်းၼၼ်ႉ မၼ်းပဵၼ်သင် မၼ်းပဵၼ်ၼၢမ်ႇထၢတ်ႈ ဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇၼႆႉ ပဵၼ်ထၢတ်ႈလူမ်း ဢမ်ႇၸႂ်ႈၸႂ်ၵဝ် ဢၼတ်ႉတ။ ဢၼ်မႆႈၵတ်းဢုၼ်ႇၼၢဝ်ၼၼ်ႉ ပဵၼ်ထၢတ်ႈၾႆး ဢမ်ႇၸႂ်ႈၸႂ်ၵဝ် ဢၼတ်ႉတ။ ဢၼ်ၼၵ်း ဢၼ်ၶႅင် ဢၼ်ဢူၼ်ႈ ဢၼ်ဝဝ်ႇၼၼ်ႉၼႆႉ ဢၼ်ဢွၼ်ႇၼၼ်ႉၼႆႉ ပဵၼ်သင် ပဵၼ်ထၢတ်ႈလိၼ် ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်ၸပ်းယၢႆႈ ၸိုမ်းယွတ်ႇ ဢၼ်ပဵၼ်ပဵၼ်လူႉလူႉၼၼ်ႉ ပဵၼ်ထၢတ်ႈၼမ်ႉ ဢမ်ႇၸႂ်ႈၵဝ် ဢၼတ်ႉတ။ ပေႃးမၼ်းပဵၼ်ၸႂ်ႁဝ်း ပဵၼ်သင် ပဵၼ်ၼၢမ်ႇထၢတ်ႈ။ ပေႃးမၼ်းၸႂ်ႈၸဵပ်းႁဝ်း ပဵၼ်သင်လႃႇ ပဵၼ်ဝေႇတၼႃႇထၢတ်ႈ။ မၢင်ပွၵ်ႈၵေႃႈတုၵ်ႉၶ မၢင်ပွၵ်ႈၵေႃႈသုၶ မၢင်ပွၵ်ႈၵေႃႈၶႂ်ႈၶူဝ် မၢင်ပွၵ်ႈၵေႃႈၶႂ်ႈႁႆႈ။ ဢေႃႈ ဝႃႈလႆႈလူးၼႆႉ မၼ်းပဵၼ်ဢၼတ်ႉတ။ ဢတ်ႉတသမ်ႉဝႃႈပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်။ ဢၼတ်ႉတၼၼ်ႉသမ်ႉဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်။ ႁဵတ်ႇႁၢၵ်ႈငဝ်ႈဢၵျွင်း တုၵ်ႉၶၼၼ်ႉပဵၼ်ဢတ်ႉတ၊ ႁဵတ်ႇႁၢၵ်ႈငဝ်ႈဢၵျွင်း သုၶၼၼ်ႉပဵၼ်ဢၼတ်ႉတ။ ဢဝ်ဢၼတ်ႉတဝၢင်းပႅတ်ႈဢတ်ႉတ။ လႄႈၼႆႉ ပေႃးႁဝ်းၼင်ႈၵႂႃႇၼႆႉ မၼ်းတေႁၼ် မၼ်းတေပေႃႇၵိူတ်ႇၶိုၼ်ႈပဵၼ်မႃးယဝ်ႉၼႃႇ။ တီႈဢၼ်ႁဝ်းသပ်းလႅင်း ၵပ်းၵၢႆႇလူၺ်ႈလွင်ႈ မႁႃႇသတိပထၢၼ်ႇ သီႇၼၼ်ႉၼႆႉ သမ်ႉၶိုၼ်းၶွၵ်ႈဢဝ်ၼႂ်းတူဝ် ၶိုဝ်းမၼ်းပေႃးလႆႈတင်းသီႇပိူင်သီႇဢၼ်ၼႃႇ၊ မၼ်းဢမ်ႇၸႂ်ႈဝႃႈ ဢဝ်ဢၼ်လႂ်ဢၼ်ၼၼ်ႉၼေႃႈ။ တိုင်းၵႃႇယ ၸိတ်ႉတ ဝေႇတၼႃႇ ထမ်ႇမႃႇ ႁုပ်ႈႁူၵေႃႈ မၼ်းပဵၼ်ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ၊ ပေႃးႁဝ်းဝၢင်းလႆႈၼႆၵေႃႈ ပဵၼ်ဢၼတ်ႉတ။ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ပေႃးႁဝ်းဢမ်ႇဝၢင်းလႆႈၼႆၵေႃႈ ပဵၼ်ဢတ်ႉတ။ ပေႃးဢမ်ႇဝၢင်းလႆႈၵေႃႈ ပဵၼ်ႁူဝ်ၵဝ်ၼႆႉ ပဵၼ်ၶႃၵဝ်ဢိူဝ်ႈ မိုဝ်းၵဝ်ဢိူဝ်ႈ တူဝ်ၵဝ်ဢိူဝ်ႈ ၸႂ်ၵဝ်ဢိူဝ်ႈ ၸဵပ်းၵဝ်ဢိူဝ်ႈ။ ဢတ်ႉတဝႃႈပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ်၊ မႃႇၼသမ်ႉဝႃႈ မီးႁူဝ် မီးမိုဝ်း မီးၶႃ မီးတူဝ်။ လေႃးၽသမ်ႉ ၶႂ်ႈလႆႈဢၼ်ပဵၼ်ႁူဝ် ပဵၼ်ၶႃ ပဵၼ်မိုဝ်း ပဵၼ်တူဝ်။ ပေႃးႁဝ်းယင်းၶႂ်ႈၵိူတ်ႇၶႂ်ႈတၢႆယူႇၵေႃႈ ပေႃးႁဝ်းၵႂႃႇဝူၼ်ႉလွင်ႈမီးႁူဝ် မီးၶႃ မီးမိုဝ်း မီးတူဝ် ႁဝ်းယင်းၶႂ်ႈၵိူတ်ႇၶႂ်ႈတၢႆယူႇၼႃႇ၊ ပေႃးႁဝ်းယင်းႁၵ်ႉတူဝ်ၵူဝ်တၢႆယူႇ။ ၵွပ်ႈပိူဝ်ႈၼၼ်ၼႆႉ ဢၼ်ႁဝ်းသပ်းလႅင်းၵႂႃႇၼႆႉ ဢၼ်ႁိုဝ်လႄႈ ႁဝ်းတေပေႃးၽွႆႇၽႃႈဝၢင်းလႆႈ ၼင်ႇႁိုဝ်လႄႈ ႁဝ်းတေဢမ်ႇႁၵ်ႉတူဝ်ၵူဝ်တၢႆ၊ ၼင်ႇႁိုဝ်ႁဝ်းပေႃးတေလႆႈႁတ်းၸုၼ်ႉတူဝ် ၸုၼ်ႉၸႂ် ၸုၼ်ႉၸဵပ်းလႆႈၼႆၼႆႉၵေႃႈ ႁဝ်းၵေႃႈဢဝ်လွၵ်းလၢႆး ရတၼႃႇၵႅဝ်ႈမျၢတ်ႈ တီႈမီးယူႇၼႂ်း ပေႃးထိပၵ်ႉၶိယ 37 ၼႂ်းႁူဝ် ပိုတ်ႇႁူဝ်မၼ်း ၼႂ်းမႁႃႇသတိပထၢၼ်ႇသီႇ ၼႂ်းၵႃႇယၼုပသ်သၼသတိပထၢၼ်ႇ၊ ၸိတ်ႉတႃႇၼုပသ်သၼသတိပထၢၼ်ႇ၊ ဝေႇတၼႃႇၼုပသ်သၼသတိပထၢၼ်ႇ၊ ထမ်ႇမႃႇၼုပသ်သၼသတိပထၢၼ်ႇ၊ သမ်ႉၶိုၼ်းမႃးႁုပ်ႈႁူဝ်ၵေႃႈ သမ်ႉၶိုၼ်းမႃးပဵၼ်တီႈရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ထမ်ႇမႃႇ ၼႆၵေႃႈ မၼ်းၵေႃႈပဵၼ်သီႇတူဝ်ၼႆၵေႃႈ ၼၼ်ႉၵေႃႈ ပေႃးၼႂ်းဢၼတ်ႉတလၵ်ႉၶၼသုတ်ႈဝႃႈၼႆၵေႃႈ ရူႇပၶၼ်ႇထႃႇ ဢၼတ်ႉတႃႇ၊ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ၊ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ သင်ႇၶႃႇရၼၶၼ်ႇထႃႇ ဢၼတ်ႉတႃႇ။ ၼႂ်းၶၼ်ႇထႃႇႁႃႈပိူင်ၼႆႉ သမ်ႉယေႃႈမႃးၼႆၵေႃႈ သမ်ႉမီးယူႇသၢမ်ပိူင် ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ။ ပေႃးယေႃႈသၢမ်ပိူင်ၼႆၵေႃႈ သမ်ႉမီးရုပ်ႈထၢတ်ႈလႄႈ ၼၢမ်ႇထၢတ်ႈ ၵူၺ်းၼင်ႇ ယေႃႈသၢမ်ၵေႃႈ ပဵၼ်ရုပ်ႈထၢတ်ႈလႄႈ ၼၢမ်ႇထၢတ်ႈ၊ ဢၼ်ႁၼ်လႄႈ ဢၼ်ႁူႉ၊ ဢၼ်ႁူႉလႄႈ ဢၼ်ႁပ်ႉၼႆႉ မၼ်းမႃးၵမ်းလဵဝ်ၵၼ်၊ မၼ်းမႃးၸွမ်းၵၼ်။ ႁၼ်လႄႈႁူႉၼၼ်ႉ ၸႂ်ႁပ်ႉၼၼ်ႉ ပဵၼ်ၸႂ်ဝေႇတၼႃႇ၊ ဢၼ်ႁၼ်ၼၼ်ႉ ပဵၼ်ရုပ်ႈ၊ ဢၼ်ၸႂ်ႁပ်ႉႁူႉၼၼ်ႉ ပဵၼ်ဝိၺ်ႇၺၢၼ်ႇ၊ ဢၼ်ၸႂ်ႁပ်ႉၼၼ်ႉသမ်ႉ ပဵၼ်ဝေႇတၼႃႇ၊ ဢၼ်မေႃဝၢင်းလႆႈ မေႃပွႆႇၽႃႈဝၢင်းလႆႈ သမ်ႉပဵၼ်ထမ်ႇမႃႇ ပဵၼ်ထမ်ႇမထၢတ်ႈၼၼ်ႉၼႃႇ၊ ရုပ်ႈထၢတ်ႈ ၼၢမ်ႇထၢတ်ႈ ဝေႇတၼႃႇထၢတ်ႈ ယဝ်ႉၵေႃႈ ထမ်ႇမထၢတ်ႈ။ ဢၼ်ၼႆႉၵေႃႈ ထမ်းမီးၼႆၵေႃႈ ႁဝ်းပေႃးႁၼ်၊ ထမ်းၸႂ်ၼႆၵေႃႈ ႁဝ်းပေႃးႁူႉ၊ ထမ်းမီးႁၼ် ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇ ဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိမ်း ယွတ်ႇ ပဵၼ် လူႉ။ ထမ်းၸႂ်ႁူႉ ႁူႉဢၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇ ဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိမ်း ယွတ်ႇ ပဵၼ် လူႉ ၼႆႉပဵၼ်ဢၼတ်ႉတ။ ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်၊ ယႃႇပေဝႃႈၽႆးပူၼ်ႉတီႈ၊ ယႃႇပေဝႃႈထိူင်းပူၼ်ႉတီႈ။ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁိုင်ပေႃးၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုင်ယွတ်ႇပဵၼ်လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼံ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽျႃးၸဝ်ႈ ၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႃႇပႄႉ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။